သုင် မႂ်ႇသုင်ၶႃႈ ပီႈၼွင်ႉ FC ၾႅၼ်ႉၶလပ်ႉ သူဝ်ႇသျႄႇမီႇတီႇယႃႇ ဢွၼ်ႇလၢႆး တင်းသဵင်ႈ ၼိူဝ်ၾဵတ်ႉပုၵ်ႉ လၢႆႉသူတ်း ၶွင်ၶႃႈႁဝ်း ၸၢႆးပွႆးၵႅဝ်ႈ။ မိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 8 ၼႃႈၶႃႈ လိူၼ်သိင်ႁႃၶူမ်း ပီ 2021 မႃးႁူပ်ႉထူပ်းၺႃးၵၼ်တင်းၶႃႈႁဝ်း ၸၢႆးပွႆးၵႅဝ်ႈ ထႅင်ႈဝၼ်းၼိုင်ႈ ပဵၼ်ဝၼ်းပုတ်ႉ ၼႃႈၶႃႈ ဝၼ်းပုတ်ႉတႁူးၼေႃႈ။ ႁဝ်းတေမႃးဢုပ်ႇဢူဝ်းတွင်ႈတၵ်ႉၵၼ်လွင်ႈ ၵမ်းဢွၼ်တၢင်းသုတ်း လွင်ႈ သုၼ်ႇလႆႈသုၼ်ႇပဵၼ် ၼေႃႈ သုၼ်ႇလႆႈသုၼ်ႇပဵၼ် ဝတ်းဝႆ ၵူၼ်းတီႈၸႂ်ႉဝတ်း 10 ပီ ဝတ်းပိုၼ်ႉတီႈသုင် ႁူဝ်ၶေႃႈထီႉၼိုင်ႈ။ ႁူဝ်ၶေႃႈထီႉသွင် လွင်ႈဝတ်းႁႅင်းၵၢၼ် ၽၢတ်ႉသပွတ်ႉ သီၶဵဝ် သီလႅင်။ ႁူဝ်ၶေႃႈထီႉသၢမ် ၵဵဝ်ႇၵပ်းလွင်ႈ တူင်ႇဝူင်းၵူၼ်းလႄႈ ၵၢၼ်ဝၢၼ်ႈၵၢၼ်မိူင်း ၼႃႈၶႃႈၼေႃႈ။ ႁဝ်းတေမႃးဢုပ်ႇဢူဝ်းႁူပ်ႉထူပ်းၵၼ် သၢမ်ႁူဝ်ၶေႃႈဝၼ်းၼႆႉ မၼ်းၼႃႈၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ် ၶဝ်ႈမႃးယဝ်ႉ ၸွႆႈၵူတ်းသျႄး ၵူတ်းလၢႆႉပၼ် ၸႅၵ်ႇၽႄ ပိုၼ်ၽႄပၼ် ယႂ်ႇယႂ်ႇၼမ်ၼမ် ၼႃႈၶႃႈၼေႃႈ။ ၵမ်းဢွၼ်တၢင်းသုတ်း ႁူဝ်ၶေႃႈၼိုင်ႈၼေႃႈ မႃးၺႃးၵၼ် ၵဵဝ်ႇၵပ်းလွင်ႈ သုၼ်ႇလႆႈသုၼ်ႇပဵၼ် ဝတ်း 10 ပီ ဝတ်းပိုၼ်ႉတီႈသုင်ၵွၼ်ႇ ၼႃႈၶႃႈၼေႃႈ။ ၶႃႈႁၼ်ပီႈၼွင်ႉၶဝ် တႅမ်ႈတၢင်ႇလူင်းၼႂ်းၼႃႈၾဵတ်ႉပုၵ်ႉ လွင်ႈၵၢၼ်ယေႃႇသၢႆတႅၼ်း လိုဝ်ဝႃႈ ၵၢၼ်တႅၼ်းၶိုၼ်း ၸိူဝ်းဢၼ်တူၵ်းၵၢၼ်တူၵ်းငၢၼ်းၵေႃႈလီ ၸိူဝ်းဢၼ်လႆႈၸၢႆႇၵေႃႈလီ ၼေႃႈ တီႈတၢင်းလူင်ပွင်ၸိုင်ႈမိူင်းထႆးၶဝ် လႆႈၸၢႆႇပၼ် ၸိူဝ်းဢၼ်ပဵၼ်ႁႅင်းၵၢၼ်ၵူၼ်းထႆးၶဝ် ၼႃႈၶႃႈၼေႃႈ။ ဢမ်ႇဝႃႈတေပဵၼ် ပရၵၼ်သင်ၶူမ်း ဢမ်ႇဝႃႈတေပဵၼ်လွင်ႈသုၼ်ႇလႆႈသုၼ်ႇပဵၼ် ၶႃႈႁၼ်ပီႈၼွင်ႉၶဝ်တႅမ်ႈလူင်းဝႃႈ ႁဵတ်းသင် ႁဝ်းၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း ၶဝ်ၵေႃႈပဵၼ်ၵူၼ်း ယဝ်ႉၵေႃႈ ၸၢႆႇၵေႃႈလႆႈၸၢႆႇမိူၼ်ၵၼ် ၼေႃႈ မိူၼ်ၸိူင်ႉၼင်ႇ ၵွင်ထုၼ်းပရၵၼ်သင်ၶူမ်း ၼေႃႈ ယဝ်ႉၵေႃႈမႃးၺႃး ၶၢဝ်းယၢမ်းတိူဝ်ႉတၢင်းတီႈပဵၼ် တၢင်းပဵၼ်ယေႃးၵႃႇၶူဝ်ႇဝိတ်ႉ 19 ၼႃႈၶႃႈၼေႃႈ။ ႁၼ်ပီႈၼွင်ႉႁႅင်းၵၢၼ်ႁဝ်းၶဝ် ၵမ်ႈၽွင်ႈတႅမ်ႈတၢင်ႇလူင်းပဵၼ်လိၵ်ႈထႆး ယဝ်ႉၵေႃႈ ၶွမ်ႇမႅၼ်ႉ လိုဝ်ဝႃႈ ပၼ်တၢင်းႁၼ်ထိုင်ၵၼ် မိူၼ်ၸိူင်ႉၼင်ႇဝႃႈ ပိူၼ်ႈႁွင်ႉဝႃႈ ပွင်ႉဝူတ်ႈပွင်ႉၵၢမ်ႇ ၶဝ်ၼႆလႄႈ ၼႄးဝူတ်ႈၼႄးၵၢမ်ႇ လိုဝ်ဝႃႈ ဢွၵ်ႇမႃး ၵူၼ်းတၢင်းၵႂၢမ်းထႆးဝႃႈ သထွၼ်ႉပၼ်ႁႃ တေႃႇၵၼ်ၶိုၼ်း လၢတ်ႈၼႄၵၼ်ၶိုၼ်း ပၼ်ၶွမ်ႇမႅၼ်ႉၵၼ်ၶိုၼ်းၼႆႉ ဢၼ်ၼၼ်ႉ မၼ်းၵေႃႈဢမ်ႇလႆႈၽွၼ်းလီသင်ဢေႃႈၶႃႈ။ ယဝ်ႉၵေႃႈ မၼ်းၵေႃႈတေဢမ်ႇထိုင်ႁူလူင်ပွင်ၸိုင်ႈမိူင်းထႆး လိုဝ်ဝႃႈ တေဢမ်ႇထိုင်ႁူၶွင် ႁွင်ႈၵၢၼ်ၽၢႆႇပရၵၼ်သင်ၶူမ်း ၵွင်ထုၼ်းငိုၼ်းသၢႆတႅၼ်း တႃႇတေသၢႆတႅၼ်းၶိုၼ်း ပီႈၼွင်ႉၶဝ် တီႈဢၼ်လႆႈၸၢႆႇၵႂႃႇၼၼ်ႉ ၼႆၶႃႈၼေႃႈ။ ၵွပ်ႈသင်လႄႈၼႆ ၵၢၼ်တီႈတေလႆႈမႃး လွင်ႈသုၼ်ႇလႆႈသုၼ်ႇပဵၼ် လိုဝ်ဝႃႈ ပိူၼ်ႈတေႁၼ်ႁဝ်းပဵၼ်ၵူၼ်းမိူၼ်ပိူၼ်ႈၼၼ်ႉ မိူဝ်ႈၸၢႆႇႁဝ်းၵေႃႈၸၢႆႇမိူၼ်ၶဝ် တႄႇမိူဝ်ႈလႆႈႁဝ်းဢမ်ႇလႆႈမိူၼ်ၶဝ်ၼၼ်ႉ တေလႆႈႁဵတ်းႁိုဝ်ၼႆ ပေႃးႁဝ်းၵုမ်ႇမႃးပွင်ႉမႃးထႃႉမႃးလႃႇ မႃးဝူၼ်ႇ မႃးသထွၼ်ႉပၼ်ႁႃယူႇၼႂ်းၼႃႈၾဵတ်ႉ မိူၼ်ၸိူင်ႉတႅမ်ႈတၢင်ႇၵဝ် ပၼ်တၢင်းႁၼ်ထိုင် မႂ်းပၼ်တၢင်းႁၼ်ထိုင် ဢၼ်ၼႆႉမၼ်းၵေႃႈဢမ်ႇႁဵတ်းႁႂ်ႈမၼ်းၶဝ်ႈထိုင်ႁူ ၵြသူင်းပရၵၼ်သင်ၶူမ်း လိုဝ်ဝႃႈ ၵြသူင်းရႅင်းငၢၼ်း လိုဝ်ဝႃႈ ႁွင်ႈၵၢၼ်ၽၢႆႇၸတ်းႁႃၵၢၼ် ၼႆၶႃႈၼေႃႈ။ ပေႃးတီႈတႄႉတႄႉမၼ်း ၵုမ်ႇၸိူဝ်းၼႆႉၼႃႇ ၵုမ်ႇဝတ်း 10 ပီ ဝတ်းပိုၼ်ႉတီႈသုင်ၸိူဝ်းၼႆႉ လူဝ်ႇလႆႈၶွၼ်ႈတုမ်ၵၼ် ၸူႉတုမ်ၵၼ်သေ တင်ႈပဵၼ်ၸုမ်း တင်ႈပဵၼ်ဢူင်းၵွၼ်း တင်ႈပဵၼ်ၵုမ်ႇၶိုၼ်ႈမႃး တွၼ်ႈတႃႇတေႁဵၵ်ႈႁွင်ႉဢဝ်လွင်ႈသုၼ်ႇလႆႈသုၼ်ႇပဵၼ်သူၸဝ်ႈ ၼႃႇ။ သူလႆႈႁူမ်ႈတူဝ်ၵၼ် လူဝ်ႇလႆႈၶွၼ်ႈတုမ်ၵၼ် ၸူႉတူဝ်ၵၼ်သေ ၵဵပ်းတၢင်းႁၼ်ထိုင် ၵဵပ်းတၢင်းႁၼ်ထိုင် ယဝ်ႉၵေႃႈ တႅမ်ႈပဵၼ်ၽိုၼ်လိၵ်ႈထႆး ၵႂႃႇယိုၼ်ႈတီႈသႃႇရၵၢင် သူင်ႇတူဝ်တႅၼ်းၵႂႃႇယိုၼ်ႈတီႈသႃႇရၵၢင် ၵႂႃႇယိုၼ်ႈထိုင်ၽူႈဝႃႈ တႄႇလႃႈၸႄႈတွၼ်ႈ မႄႈႁွင်ႈသွၼ် ၵဵင်းမႆႇ ၵဵင်းႁၢႆး တီႈလႂ်ၵေႃႈလႆႈ ၸူႉတုမ်ၵၼ် ႁႂ်ႈၵဵပ်းတၢင်းႁၼ်ထိုင်ဝႃႈ ႁဵတ်းသင် ၼႂ်းမိူဝ်ႈၵူၼ်းထႆးၶဝ်လႆႈငိုၼ်းၵႃႈယေႃႇသၢႆတႅၼ်း မိူၼ်ၸိူင်ႉၼင်ႇ ၵူၼ်းလၶိုင်ႈ လဝ်ႈသၼႃႉ လိုဝ်ဝႃႈ မႃႉတႃႇ 44 မႃႉတႃႇ 39 ဢၼ်တီႈလႆႈယေႃႇသၢႆတႅၼ်း မိူၼ်ၸိူင်ႉၵူၼ်းတူၵ်းၵၢၼ်တူၵ်းငၢၼ်းၵေႃႈလီ ၵၢၼ်ယေႃႇသၢႆတႅၼ်းၶိုၼ်း ႁႅင်းၵၢၼ်ထႆးၶဝ်ၵေႃႈလီ ပေႃးဝႃႈႁႅင်းၵၢၼ်ထႆးၶဝ် ပိူၼ်ႈမီးသႁၽၢပ်ႈရႅင်းငၢၼ်းထႆး ပိူၼ်ႈၸွႆႈလိူဝ် ပိူၼ်ႈတႅမ်ႈတၢင်ႇ လွင်ႈတုၵ်ႉၶယၢပ်ႇၽိုတ်ႇၶၢၼ်ၸႂ် ၵဵဝ်ႇၵပ်းလွင်ႈႁႅင်းၵၢၼ်ၶွင်ပိူၼ်ႈ။ ၵႃႈၼႂ်းၵုမ်ႇသူၸဝ်ႈၼႆႉ သွင်ၵုမ်ႇၼႆႉ ဢၼ်ပဵၼ်ဝတ်း 10 ပီ လႄႈ ဝတ်းပိုၼ်ႉတီႈသုင်ၼႆႉ တွင်ႈသူမီးၵုမ်ႇ မီးဢူင်းၵွၼ်း ႁင်းသူဝႆႉယူႇ၊ တွင်ႈသူမီးၸုမ်း တွင်ႈသူၸူႉတုမ်ၵၼ် ႁႄ တွၼ်ႈတႃႇႁဵတ်းပၢင်ၵုမ် ႁဵၵ်ႈႁွင်ႉၵၼ် တိူင်ႇပၢင်ႇၵၼ် တွၼ်ႈတႃႇတေၵႂႃႇတၢင်ႇယွၼ်း တူၵ်းယွၼ်းၼၼ်ႉ တွင်ႈသူဝူၼ်ႉထိုင်ယူႇ လွင်ႈၸိူဝ်းၼႆႉ။ ပေႃးတၢင်ႇၵေႃႉတၢင်ႇႁဵတ်းမႃးႁႃၵိၼ် တၢင်ႇၵေႃႉတၢင်ႇယူႇ တၢင်ႇၵေႃႉတၢင်ႇၵႃႉၶၢႆ တၢင်ႇၵေႃႉတၢင်ႇႁပ်ႉမဝ် တၢင်ႇၵေႃႉတၢင်ႇႁဵတ်းၼႃႈၵၢၼ်ၽႂ်ၼႃႈၵၢၼ်မၼ်း ဢၼ်ၼႆႉ ယွၼ်းမိူဝ်းတၢင်ႇႁူဝ်ဝႆႈၽြႃးသေၵေႃႈ ဢမ်ႇလႆႈမႃး။ ၵႃႈၶႂ်ႈၽူတ်ႉၵႂႃႇၼႂ်းၾဵတ်ႉပုၵ်ႉ ပဵၼ် 10 ၽူတ်ႉ 20 ၽူတ်ႉ တၢင်ႇလူင်း တႅမ်ႈလူင်းပဵၼ်လိၵ်ႈႁင်းၵေႃႈယဝ်ႉ မၼ်းၵေႃႈဢမ်ႇလႆႈမႃး။ ၵွပ်ႈပိူဝ်ႈဝႃႈ မၼ်းဢမ်ႇလႆႈထိုင် တူဝ်တႅၼ်းၶွင်လူင်ပွင်ၸိုင်ႈၼႂ်းမိူင်းထႆး။ ဢၼ်ၼႆႉ ၶႂ်ႈပွင်ႇၼႄသူၸဝ်ႈ။ သူၵေႃႈဢမ်ႇမီးလွင်ႈၽွမ်ႉႁူမ်ႈၵၼ်၊ သူၸဝ်ႈဢမ်ႇမီးလွင်ႈၽွမ်ႉႁူမ်ႈၵၼ် ယဝ်ႉၵေႃႈ တင်ႈၵုမ်ႇတင်ႈဢူင်းၵွၼ်းၵၼ်ၶိုၼ်ႈမႃး။ ယုၵ်ႉတူဝ်ယၢင်ႇ မိူၼ်ၼင်ႇမိူဝ်ႈၵူႈပွၵ်ႈ ၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်း မိူဝ်ႈၵူႈပွၵ်ႈ မိူဝ်ႈၶူဝ်ႊဝိတ်ႉပႆႇမႃး လႆႈတူၵ်းယွၼ်းတၢင်ႇယွၼ်းပၼ် ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်း လွင်ႈသုၼ်ႇလႆႈသုၼ်ႇပဵၼ်ၵူႈလွင်ႈၼၼ်ႉၼႃႇ။ ဢၼ်ၼႆႉ သူၸဝ်ႈၵေႃႈမိူၼ်ၵၼ်၊ သူၸဝ်ႈၵေႃႈလူဝ်ႇတင်ႈၵုမ်ႇတင်ႈၵွၼ်း တင်ႈဢူင်းၵွၼ်းသူၶိုၼ်ႈမႃး တွၼ်ႈတႃႇႁဵၵ်ႈႁွင်ႉဢဝ်လွင်ႈသုၼ်ႇလႆႈသုၼ်ႇပဵၼ်သူ ႁႂ်ႈပေႃးပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၵႂႃႇၵဵပ်းတၢင်းႁၼ်ထိုင် ၵႂႃႇၵဵပ်းတၢင်း လွင်ႈတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် လွင်ႈသူၶႂ်ႈလႆႈၶႂ်ႈပဵၼ်ၼၼ်ႉ သူင်ႇတူဝ်တႅၼ်းလူင်းၵႂႃႇၵဵပ်းၶေႃႈမုၼ်း ၸွမ်းၶႅမ်ႉၵေႃႇသၢင်ႈ ၸွမ်းႁေႃၽၵ်း ၸွမ်းတီႈႁဵတ်းၵၢၼ် ၸွမ်းသႆႉငၢၼ်း ၸိူဝ်းၼႆႉ သူလူဝ်ႇလႆႈၵဵပ်းၶေႃႈမုၼ်း လူမ်းလူမ်းႁူဝ်ၵၼ် ၵဵပ်းဢေႇၵသၢၼ်ဝတ်း ၶဝ်ၸိူဝ်းၼၼ်ႉ ဝႂ် ထလ လိုဝ်ဝႃႈ ဝႂ်ႁဵတ်းၵၢၼ်ၶဝ်ၼၼ်ႉ ထၢႆႇဢေႇၵသၢၼ်မႃး ၸူႉတုမ်ၵၼ်ႁႄ လူမ်းလၢႆးၸိုဝ်ႈ ႁူမ်ႈတုမ်လၢႆးၸိုဝ်ႈၵၼ်ႁႄၵေႃႈ သူင်ႇတူဝ်တႅၼ်း ႁႃႈၵေႃႉ 10 ၵေႃႉ ၵႂႃႇတီႈႁွင်ႈၵၢၼ်ၸတ်းႁႃၵၢၼ် သႃလႃးၵၢင် တႄႇလၸႄႈတွၼ်ႈ မိူၼ်ၸိူင်ႉၼင်ႇ ၵဵင်းမႆႇ ၵေႃႈယိုၼ်ႈပၼ်တူဝ်တႅၼ်းၽူႈဝႃႈ လိုဝ်ဝႃႈ ႁႂ်ႈမၼ်းပေႃးပဵၼ်ၼၵ်ႉၶၢဝ်ႇ ႁႂ်ႈမၼ်းပေႃးပဵၼ်ၶၢဝ်ႇၶိုၼ်ႈမႃး ၸွင်ႈလႂ်ၸွင်ႈၼိုင်ႈ ၸွင်ႈဢမရိၼ်းထီႇဝီႇ ၸွင်ႈ 3 ၸွင်ႈ 7 ၸိူဝ်းၼႆႉ ပေႃးမၼ်းပဵၼ်ၶၢဝ်ႇ မၼ်းၵေႃႈတေထိုင်ႁူလူင်ပွင်ၸိုင်ႈၽႆး။ ယဝ်ႉၵေႃႈ ယိုၼ်ႈပွၵ်ႈၼိုင်ႈလႄႈ ယဝ်ႉဢမ်ႇလႆႈ တွင်ႈယိုၼ်ႈပွၵ်ႈသွင်ပွၵ်ႈသၢမ် သူလူဝ်ႇလႆႈၶွၼ်ႈတုမ်ၵၼ်သေ တူၵ်းယွၼ်းတၢင်ႇယွၼ်းလွင်ႈၼႆႉ။ တႄႇပေႃးသူတေမႃးပွင်ႉမႃးလႃႇၵၼ် ၼိူဝ်ၾဵတ်ႉ ၼိူဝ်ဢွၼ်ႊလၢႆႊ ၼိူဝ်သူဝ်ႇသျႄႇမီႇတီႇယႃႇ ဢမ်ႇမီးတၢင်းပဵၼ်ပႆ ဢမ်ႇမီးတၢင်းတေပဵၼ်ၵႂႃႇလႆႈ။ ဢၼ်ၼႆႉ ၶႂ်ႈၽၢၵ်ႇထိုင်ပီႈၼွင်ႉၸၢၼ်ႈ ပဵၼ်ဝတ်းဝႂ် 10 ပီ ဝတ်းပိုၼ်ႉတီႈသုင်ၶဝ်ၶႃႈၼႃႈ။ ပေႃးတူၺ်းတႄႇလၵေႃႉတႄႉၵေႃႈ ၵူႈၵေႃႉ ၵူၼ်းမီးတၢင်းႁၼ်ထိုင်လီ ၵူၼ်းမီးဢွၵ်းဢေႃပၢႆးပိင်ႇၺႃႇ ၵူၼ်းမီးၵၢၼ်သိုၵ်းသႃၶႃႈၼႃႈ ၵၼ်။ တႄႇဝႃႈ ဢမ်ႇမီးၽႂ်ယွမ်းသဵင်ႈၶၢဝ်းယၢမ်း ဢမ်ႇမီးၽႂ်ၶၢမ်ႇသုမ်းၶၢဝ်းယၢမ်း ဢမ်ႇမီးၽႂ်ဝူၼ်ႉတွၼ်ႈတႃႇတေ ႁႃတၢင်းၵႄႈလိတ်ႈပၼ်ႁႃၸိူဝ်းၼႆႉ လိုဝ်ဝႃႈ လဵၵ်ႉလွင်ႉတေႃႇသူႈတူၵ်းယွၼ်းၼႆႉ ဢၼ်ၼႆႉ ဢမ်ႇမီးၽႂ်မီးၶေႃႈဝူၼ်ႉတႃႇတေဢွၵ်ႇမႃးႁဵတ်းၸိူဝ်းၼႆႉ။ တဝ်ႈတီႈၶႃႈၵႂႃႇဢၢၼ်ႇတူၺ်းၶွမ်းမႅၼ်ႉ ၶႃႈၵေႃႈလႆႈပၼ်ၵႂႃႇ ၶွမ်းမႅၼ်ႉၵႂႃႇၶိုၼ်းယူႇ တႅမ်ႈတွပ်ႇၵႂႃႇၶိုၼ်းယူႇၼႃႈ ဝႃႈႁႂ်ႈသူၼႆႉ ၸူႉတုမ်ၵၼ် ရူမ်းတူဝ်ၵၼ် ႁူမ်ႈတူဝ်ၵၼ် ၵေႃႇတင်ႈပဵၼ်ၵုမ်ႇ ပဵၼ်ဢူင်းၵွၼ်း ပဵၼ်မူႇပဵၼ်ၸုမ်းၶိုၼ်ႈမႃး တွၼ်ႈတႃႇတေၵႂႃႇတၢင်ႇယွၼ်းတူၵ်းယွၼ်း။ ၵၢၼ်တီႈသူၵႂႃႇတင်ႈၵုမ်ႇ တင်ႈၸုမ်း တင်ႈမူႇႁင်းၼႆႉ မၼ်းဢမ်ႇၸႂ်ႈဝႃႈၸုမ်းၵၢၼ်မိူင်းလူး၊ ဢမ်ႇၸႂ်ႈဝႃႈၵႂႃႇၶူဝ်းၶဵဝ်ၶူဝ်းလၢႆး ၵႂႃႇ RCSS ၵႂႃႇ SSPP ၵႂႃႇၵဵပ်းၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း ၵဵဝ်ႇၵပ်းလွင်ႈပွႆးလွင်ႈလမ်း လွင်ႈၽိင်ႈငႄႈၽိင်ႈထုင်း ဢမ်ႇၸႂ်ႈ။ ဢၼ်ၼႆႉ သူလူဝ်ႇၶွၼ်ႈတုမ်ၵၼ်ၼႆႉ တွၼ်ႈတႃႇတေတူၵ်းယွၼ်း လွင်ႈသုၼ်ႇလႆႈသုၼ်ႇပဵၼ်သူၵူၺ်း။ သူၵေႃႈတင်ႈပဵၼ်ႁူဝ်ပဝ်ႈၶိုၼ်ႈမႃး ၵႅမ်ႁူဝ်ပဝ်ႈမႃး ၶၼၵမ်ႇမၵၢၼ်ၵေႃႈပွင်ၵၢၼ်ၶိုၼ်ႈမႃး မီးသမ်ၼၵ်းငၢၼ်းႁႂ်ႈတီႈတိင်ႈ မီးဢွပ်ႉၾိတ်ႉႁႂ်ႈတီႈတိင်ႈ 1 လိူၼ် သူလူဝ်ႇလႆႈမီးပၢင်ၵုမ်ၵၼ်ၼိုင်ႈပွၵ်ႈ ၶၢဝ်းယၢမ်း 1 လိူၼ်ၼၼ်ႉ သူလူဝ်ႇလႆႈဢဝ်တူဝ်တႅၼ်းသူၵႂႃႇႁဵၼ်းႁူႉ ၼေႃႈ ၵႂႃႇၽိုၵ်းၽွၼ်ႉ ၵႂႃႇဢူပ်းရူမ်း ၵဵဝ်ႇၵပ်းလွင်ႈၶဝ်ႈထိုင် လွင်ႈသုၼ်ႇလႆႈသုၼ်ႇပဵၼ် ၸိူဝ်းၼႆႉ မၼ်းတေမီးမူႇၼိထိမၼ်းဝႆႉယူႇ တႃႇတေၸွႆႈထႅမ်သူၸိူဝ်းၼႆႉၼႃႇ ၵုမ်ႇၸိူဝ်းၼႆႉ ပိူၼ်ႈဝႃႈတေမီးၸုမ်းမၼ်းဝႆႉယူႇ မိူၼ်ၸိူင်ႉၼင်ႇ မူႇၼိထိ သထႃႇၼပုၵ်ႉၶူၼ်းၼႆႉၼေႃႈ မၼ်းတေမီးဝႆႉယူႇၼႂ်းမႁႃႇဝိထယႃးလႆးၸဵင်းမႆႇ ၸၼ်ႉၸွမ်ၵဵင်းမႆႇ ပီႈၸၢႆးလူင်ၶဝ် ဢူင်းၵွၼ်းပီႈၸၢႆးလူင်ၶဝ်ၼႃႇ။ ယဝ်ႉၵေႃႈတေမီးထႅင်ႈ HRDF လိုဝ်ဝႃႈ ၵဝ်ႉငဝ်ႈသုၼ်ႇလႆႈသုၼ်ႇပဵၼ် ပူၵ်းပွင်ၵူၼ်း လိုဝ်ဝႃႈ မူႇၼိထိ เพื่อสิทธิมนุษยชน ၸိူဝ်းၼႆႉ တေတူၺ်းလႅမ်လွမ်ထိုင်သူၶဝ်။ သူၸဝ်ႈပဵၼ်ႁႅင်းၵၢၼ် သူၸဝ်ႈလူဝ်ႇၶွၼ်ႈတုမ်ၵၼ်သေ ၸူႉတုမ်ၵၼ်သေ ဢဝ်တၢင်းဢၼ်တီႈသူၶႂ်ႈလႆႈၶႂ်ႈပဵၼ်ၼၼ်ႉ တႅမ်ႈၶိုၼ်ႈမႃးပဵၼ်လိၵ်ႈထႆးလိၵ်ႈတႆးႁေ တၢင်ႇယွၼ်းၵႂႃႇဢုပ်ႇဢူဝ်း ၵႂႃႇယွၼ်းတၢင်းၸွႆႈထႅမ် ၵႂႃႇပိုၵ်းသႃ သွင်ဢူင်းၵွၼ်းၼႆႉ သွင်မူႇၼိထိၼႆႉ ႁူမ်ႈၵၼ်တေႃႇသူႈ ႁဵၵ်ႈႁွင်ႉၵႂႃႇ ၵႂႃႇယိုၼ်ႈၵႂႃႇႁင် သူလႆႈၵမ်းလဵဝ်ၶႃႈ။ သူတေလႆႈမႃး လွင်ႈတီႈဢၼ်သူၶႂ်ႈလႆႈၶႂ်ႈပဵၼ်ၼၼ်ႉ တေပဵၼ်မႃးၶႃႈ။ ဢၼ်ၼႆႉ ၶႃႈပၼ်ႁႅင်းသူ ၼုၼ်သူ ၵမ်ႉထႅမ်သူ ယဝ်ႉၵေႃႈ ၸီႉၼႄတၢင်းသူၸဝ်ႈၼႃႇ။ ၸိူဝ်းဢၼ်ၸႂ်ႉၵုမ်ႇဝတ်းပိုၼ်ႉတီႈသုင်လႄႈ ဝတ်း 10 ပီၸႃႉ ၸိူဝ်းၼႆႉၶႃႈၼႃႇ။ တီႈဢၼ်သူလႆႈၸၢႆႇပရၵၼ်သင်ၶူမ်းၵႂႃႇ တီႈဢၼ်သူလႆႈၸၢႆႇငိုၼ်းၵႂႃႇ မိူၼ်ၼင်ႇၵူၼ်းထႆး မၼ်းတၢင်ႇၵၼ်တီႈဝႃႈ သၼ်ႇၶျၢတ်ႈ လိုဝ်ဝႃႈ ၸိူဝ်ႉၸၢတ်ႈပိူၼ်ႈ။ သူမႃးပွင်ႉဝႃႈ ႁဵတ်းသင်တေႃႈမႃးပႅင်ႇယႅၵ်ႈ ၸူၼ်ၶျၢတ်ႈ ၸိူဝ်ႉၶျၢတ်ႈ။ မိူၼ်ၸိူင်ႉၼင်ႇ ႁဝ်းဝတ်း 10 ပီ ဝတ်းပိုၼ်ႉတီႈသုင်ၼႆႉ ႁဝ်းၵေႃႈပဵၼ်ၵူၼ်း ၶဝ်ၵေႃႈပဵၼ်ၵူၼ်း ၶဝ်လႆႈၸၢႆႇ ႁဝ်းၵေႃႈလႆႈၸၢႆႇမိူၼ်ၵၼ်။ မိူၼ်ၸိူင်ႉၵႃႈႁႅင်းဝၼ်း 300 တူၵ်းဝၼ်း 15 ဝၢတ်ႇ၊ ႁႅင်းၵၢၼ်ၵေႃႈၸၢႆႇဝၼ်း 100 လႃႈ 5 ဝၢတ်ႇ၊ ပေႃး 300 ၵေႃႈ 15 ဝၢတ်ႇ၊ ၼၢႆးၸၢင်ႈၸွႆႈၸၢႆႇထႅင်ႈ 15 ဝၢတ်ႇ မၼ်းၵေႃႈပဵၼ် 30၊ လူင်ပွင်ၸိုင်ႈ ၸၢႆႇထႅင်ႈ 25% လိုဝ်ဝႃႈ 75%၊ ဢၼ်ၼႆႉပဵၼ်ၵွင်ထုၼ်းၶိုၼ်ႈမႃး။ တႄႉၵေႃႈၼႆႉ ပိူၼ်ႈၸၢႆႇတႄႉၵူၼ်းထႆး ရႅင်းငၢၼ်းထႆး သၼ်ႇၶျၢတ်ႈထႆး။ ဢၼ်သူၸဝ်ႈတီႈဢမ်ႇၸႂ်ႈရႅင်းငၢၼ်းထႆး သၼ်ႇၶျၢတ်ႈထႆး သူတီႈၼႂ်းဝႂ်သူၸဝ်ႈၼၼ်ႉ မၼ်းတေလူင်းဝႆႉဝႃႈ บุคคลซึ่งไม่มีสถานะทางทะเบียน หรือว่า บุคคลที่ไม่ใช่สัญชาติไทย ၸႃႉ ၸိူဝ်းၼႆႉ သူလူဝ်ႇလႆႈၶွၼ်ႈတုမ်ၵၼ် ၸူႉတုမ်ၵၼ် ႁဵၵ်ႈႁွင်ႉ တင်ႈမူႇ တင်ႈၸုမ်း တင်ႈဢူင်းၵွၼ်းသူၶိုၼ်ႈမႃး တွၼ်ႈတႃႇတေၽိုၵ်းၽွၼ်ႉဢဝ် တွၼ်ႈတႃႇတေတုၵ်းယွၼ်း တွၼ်ႈတႃႇတေဢွၼ်ႁူဝ်ပိူၼ်ႈ ထူဝ်းၼႃႈပိူၼ်ႈ။ မိူၼ်ၼင်ႇၵူၼ်းၵႂႃႇပရထူင်ႉဢႃႉ ၵူၼ်းၵႂႃႇပရထူင်ႉၼႆႉ ပိူၼ်ႈတွင်ႈမီးၵႅၼ်ႇၼမ်း တွင်ႈမီးၵၢတ်ႇ တွင်ႈမီးၵူၼ်းဝၢင်းၽႅၼ် ဝၢင်းၽင် ဝၢင်းပၵ်းပိူင် ယဝ်ႉတေၵႂႃႇပရထူင်ႉၶႃႈ။ မိူၼ်ၸိူင်ႉၶဝ်ပရထူင်ႉတၢင်းၵၢၼ်မိူင်းၵူႈဝၼ်းၼႃႇ မၼ်းၸႂ်ႈဝႃႈ တၢင်ႇၵေႃႉတၢင်ႇမႃး တၢင်ႇၵေႃႉဢၼ်ၼႆႉမႃးၺႃးၵၼ်ၼႆၵေႃႈ ဢမ်ႇမီးၶေႃႈလၢတ်ႈ ဢမ်ႇမီးပၵ်းပိူင် ဢမ်ႇမီးၶေႃႈတုၵ်းယွၼ်း ဢမ်ႇမီးသင်ၼႆ မၼ်းၵေႃႈယၢပ်ႇ။ ယဝ်ႉၵေႃႈ ၶဝ်ၵႂႃႇပရထူင်ႉယဝ်ႉ တႃႇတေၶဝ်တေလႆႈမႃးၼၼ်ႉၵေႃႈယၢပ်ႇ။ မၼ်းမီးၵၢၼ်လႅၵ်ႈၼိူဝ်ႉလႅၵ်ႈသၢႆၸႂ်ၵၼ် လႆႈတိူဝ်ႉဝၢတ်ႇၸဵပ်းသႅပ်ႇ။ တႄႇဢၼ်တီႈသူၵႂႃႇတုၵ်းယွၼ်းၼႆႉ သူဢမ်ႇလႆႈသဵင်ႈၸိူင်ႉၼၼ် သူဢမ်ႇလႆႈသေလိူတ်ႈၼိူဝ်ႉ ဢမ်ႇလႆႈသေ ဢမ်ႇလႆႈသုမ်းလိူတ်ႈၼိူဝ်ႉ ဢမ်ႇလႆႈသုမ်းသင် သုမ်းၶၢဝ်းယၢမ်းၼႃႈၵၢၼ်သူဢိတ်းဢွတ်းႁႄ။ ယဝ်ႉၵေႃႈ သူတေလႆႈလႅၵ်ႈပိၼ်ႇပၢႆႇတၢင်းႁူႉ တင်းၼၵ်ႉဝိၸႃႇၵၢၼ်ၶဝ် ၽူႈလူင်ႉလႅၼ်ႇမၢႆမီႈၶဝ် တေႁူႉၸၵ်း လၢႆၵုမ်ႇလၢႆဢူင်းၵွၼ်း သူၵေႃႈတေလႆႈႁူႉၸၵ်းၵူၼ်းၼမ်ၶိုၼ်ႈမႃး။ လွင်ႈတုၵ်ႉၶယၢပ်ႇၽိုတ်ႇၶၢၼ်ၸႂ် လွင်ႈသုမ်းၶၢဝ်းယၢမ်း လွင်ႈတုၵ်းယွၼ်းတၢင်ႇယွၼ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆ သူၵေႃႈတေလႆႈတၢင်းႁူႉၸိူင်ႉၼႆၶိုၼ်ႈမႃးထႅင်ႈ။ ယဝ်ႉၵေႃႈတေ ဢၼ်သူလႆႈဢမ်ႇၵႃး တေလႆႈပႃးၵူၼ်းတီႈဢၼ် ၵူႈၵေႃႉၵူႈၵူၼ်း ဢမ်ႇဝႃႈပဵၼ်ၸိူဝ်ႉၸၢတ်ႈ ႁၢင်ႈၸၢဝ်းၶိူဝ်း ႁၢင်ႈတီႈၸႂ်ႉဝတ်း 10 ပီ ဝတ်းပိုၼ်ႉတီႈသုင် ၸိူင်ႉသူၸဝ်ႈၼႆႉ လႆႈၵေႃႈ ပေႃးလႆႈၵေႃႈ လႆႈၽဵင်ႇပဵင်းမိူၼ်ၵၼ်ၶိုၼ်ႈမႃးၵမ်းလဵဝ်။ ဢၼ်ၼႆႉၵေႃႈ ၶႃႈတေလၢတ်ႈၼႄပုင်ႇတႅၵ်ႈမၼ်းၶႃႈၼႃႈ။ ၵွပ်ႈပိူဝ်ႈဝႃႈၸိူင်ႉႁိုဝ် ပေႃးသူတေၵႂႃႇပိုင်ႈဢိင် ၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်းၼႆႉ မိူဝ်ႈလဵဝ် ၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်းၵေႃႈ လႆႈသလၢႆတူဝ်ၵႂႃႇ ယူႇၵေႃႉတီႈၵေႃႉတၢင်း ၵွပ်ႈပိူဝ်ႈဝႃႈ ပဵၼ်တၢင်းပဵၼ်ၶူဝ်ႇဝိတ်ႉ ယဝ်ႉၵေႃႈ မီးပၢင်ၵုမ် မီးၵၢၼ်တုၵ်း မီးၵၢၼ် မီးပၢင်ၵုမ်ၵၼ် မီးႁွင်ႈၵၢၼ်ယဝ်ႉ ယဝ်ႉၵေႃႈ ၵဵဝ်ႇၵပ်းၼႃႈၵၢၼ်သုၼ်ႇတူဝ် ႁင်းၽႂ်ႁင်းမၼ်း ယဝ်ႉ ၶဝ်ၸဝ်ႈၵေႃႈ ႁဵတ်းမႃးၶၢဝ်းတၢင်း 10 ပီ 11 ပီယဝ်ႉ ၼေႃႈ။ တွၼ်ႈတႃႇတုၵ်းယွၼ်းပၼ်သူၸဝ်ႈၵူႈဝၼ်း ႁႂ်ႈပဵၼ်လွင်ႈသႂ်ႇလႄႈသုၼ်ႇပဵၼ်မႃး။ မိူဝ်ႈလဵဝ်ၼႆႉ ၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်းၵေႃႈ မီးတႄႉၸိုဝ်ႈမၼ်း ၶၼႃႉၵမ်ႇမၵၢၼ်မၼ်းၵေႃႈ ပွင်ၵၢၼ်မၼ်းၵေႃႈ ယူႇၵေႃႉတီႈၵေႃႉတၢင်း ပဵၼ်လႆႈႁူမ်ႈတူဝ်ၵၼ် ဢမ်ႇလႆႈႁူမ်ႈတူဝ်ၵၼ် ယဝ်ႉၵေႃႈ ၶၢတ်ႇၽူႈၵမ်ႉထႅမ် ၶၢတ်ႇၽူႈပၼ်ႁႅင်း ၼေႃႈ။ ႁဵတ်းၼႆ တၢင်းယိူင်းဢၢၼ်းၶဝ် မီးငိုၼ်းၵွင်ၵၢင် မီးတႃႇတေႁဵတ်းၵၢၼ်ၵႂႃႇတၢင်းၼႃႈ မီးငိုၼ်းၵွင်ၵၢင် ယဝ်ႉၵေႃႈ တႃႇတေမႃးႁဵတ်းမၼ်းၵေႃႈယၢပ်ႇ ၵမ်ႈၼမ်ၼမ်ၵေႃႈ ႁႃၵိၼ်ပၢႆးမၢၵ်ႈမီး တူဝ်ၽႂ်တူဝ်မၼ်း ၵမ်ႈၼမ်ၼမ်ၵေႃႈဝႃႈဢမ်ႇဝၢင်ႈ ၵမ်ႈၼမ်ၼမ်ၵေႃႈဢမ်ႇတၼ်း ၵမ်ႈၼမ်ၼမ်ၵေႃႈဢမ်ႇၶႂ်ႈမႃးၶဝ်ႈမူႇၶဝ်ႈၸုမ်း ဢမ်ႇၶႂ်ႈၽွမ်ႉႁူမ်ႈ ဢမ်ႇပွင်ႇၸႂ်ၼိူဝ်ၸုမ်း ႁဵတ်းၼႆလႄႈ မိူဝ်ႈလဵဝ် ၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်းၵေႃႈလႆႈ ယၢႆႈသလၢႆတူဝ်ၵႂႃႇ ၼႃႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ သူၸဝ်ႈတွင်ႈၶတ်းၸႂ်သေ ပွင်ႇၸႂ်ၵၼ်သေ တိုၵ်းသူၼ်းၵၼ် ၼေႃႈ တိုၵ်းသူၼ်းၵၼ် ႁႂ်ႈပဵၼ်မႃးလႆႈ မူႇၼိုင်ႈၸုမ်းၼိုင်ႈ။ သူတေတင်ႈၸိုဝ်ႈၸုမ်းသင်ၵေႃႈ လွင်ႈၶွင်သူၸဝ်ႈၼႃႈ တင်ႈၶိုၼ်ႈမႃးၸိုဝ်ႈၸုမ်းသူၼၼ်ႉ တွၼ်ႈတႃႇတေၶဝ်ႈ ယဝ်ႉၵမ်းၼႆႉ ယွၼ်းတၢင်းၸွႆႈထႅမ် တီႈပိုင်ႈဢိင် လိုဝ်ဝႃႈ တီႈပိုၵ်းသႃ တင်းၸုမ်းၵဝ်ႉငဝ်ႈ သုၼ်ႇပဵၼ်ပူၵ်းပွင်ၵူၼ်း လိုဝ်ဝႃႈ มูลนิธิสิทธิมนุษยชน XRTF ယဝ်ႉၵေႃႈ ယွၼ်းတၢင်းၸွႆႈထႅမ် ၵုမ်ႇ มูลนิธิสถานะบุคคล ၶႃႈၼႃႈ ဢူင်းၵွၼ်းၼႆႉ သွင်ဢူင်းၵွၼ်းၼႆႉ ယဝ်ႉသူၵေႃႈတေလႆႈမႃး လွင်ႈသုၼ်ႇလႆႈသုၼ်ႇပဵၼ်သူ ၼေႃႈ။ ထၢတ်ႈငၢႆႈငၢႆႈ သူပဵၼ်တူဝ်ၼမ်းမၼ်း ၵမ်းၶႃႈ ၵမ်းၶႃႈ တေမႃးၶႃႈ ၶၢႆၶဝ်ႈၵမ်း ၶႃႈ။ อ๋อ พักผ่อนครับ ไม่รับพักผ่อนเหรอ ၵွပ်ႈပိူဝ်ႈဝႃႈ မူႇၼိထိ လိုဝ်ဝႃႈ ဢူင်းၵွၼ်းၸိူဝ်းၼႆႉ တေပဵၼ်ပီႈလဵင်ႉသူၸဝ်ႈၼႃႇ တေပဵၼ်ပီႈလဵင်ႉသူ တေၸွႆႈပၼ်တၢင်းႁၼ်ထိုင်သူ လႄႈ ၸွႆႈႁႄႉၵင်ႈသူ ပူၵ်းပွင်သူၼႃႇ။ တႃႇႁႂ်ႈသူ ပေႃးတေလႆႈလွင်ႈသိူဝ်းလႄႈ သုၼ်ႇပဵၼ်မႃးၼၼ်ႉ ပေႃးသူၶတ်းၸႂ် မၼ်းၵေႃႈတေလႆႈမႃး။ ဢမ်ႇၸႂ်ႈသူတေမႃးပွင်ႉၵၼ်ယူႇ ဢႅပ်ႇ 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 ႁႂ်ႈၼႆ ႁႂ်ႈမၼ်းလႆႈမႃး မၼ်းၵေႃႈတေဢမ်ႇလႆႈမႃးၼၼ်ႉၼႃႇၼေႃႈ။ မၼ်းၵေႃႈတေမႃး တေလႆႈမႃးၼေႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉၼေႃႈ ၸႃႉပီႈၼွင်ႉႁဝ်းၶဝ် ၸႃႉယိပ်းဝတ်း 10 ပီ ဝတ်းပိုၼ်ႉတီႈသုင် ၸႃႉၸိူဝ်းၼႆႉ ဢမ်ႇဝႃႈၸႃႉလုၼ်ႈမႂ်ႇ ၸႃႉလုၼ်ႈၵဝ်ႇၵေႃႈလီမိူၼ်ၵၼ် ၸႃႉႁဵတ်းမိူဝ်ႈပီၵၢႆ ပီဢွၼ် ပီၼႆႉ တီႈဢၼ်သူဝႃႈႁဵတ်းဝႂ်ၶပ်းၶီႇၵေႃႈပႆႇလႆႈ ဢွၵ်ႇၼွၵ်ႈပိုၼ်ႉတီႈၵေႃႈပႆႇလႆႈၼႃႇ ၸိူဝ်းၼႆႉ ၸိူဝ်းၼႆႉၵေႃႈမိူၼ်ၵၼ် သူလႆႈလွႆးမႃးၵေႃႇၵုမ်ႇၸွမ်းၸုမ်းၼႆႉ တုၵ်းယွၼ်း ႁဵၵ်ႈႁွင်ႉ လဵၵ်ႈလွင်ႉ ၼေႃႈ တၢင်ႇယွၼ်းတီႈၽူႈဝႃႈရႃႇၸၵၢၼ်ၸင်ႇဝတ်ႇ လိုဝ်ဝႃႈ ပေႃႈမိူင်း တႄႇလမိူင်း ပေႃႈမိူင်းၵဵင်းမႆႇ ဢၼ်ၼႆႉ ပေႃႈမိူင်းၵဵင်းမႆႇ လိုဝ်ဝႃႈ ဢူင်းၵွၼ်းၸိူဝ်းၼႆႉ ၶဝ်ၵေႃႈတေမီးၼႃႈတီႈၵဵပ်းၶေႃႈမုၼ်း ၵဵပ်းသဵၼ်ႈမၢႆသၢႆမၢႆယဝ်ႉ တၢင်ႇထိုင်လူင်ပွင်ၸိုင်ႈ တၢင်ႇၶိုၼ်ႈၵႂႃႇႁႃ သေႃးသေႃး သေႃးသေႃး ၶဝ်ၵေႃႈတေဢဝ်ၶဝ်ႈၼႂ်းတီႈသၽႃး ယဝ်ႉ တွၼ်ႈတႃႇတေလႆႈလွင်ႈၵႄႈၶႆၸိူဝ်းၼႆႉမႃး။ ပေႃးဝႃႈသူဢမ်ႇၶတ်းၸႂ်တႃႇတေတုၵ်းယွၼ်းၵႂႃႇဝၼ်းမိူဝ်ႈၼႆႉ ပႂ်ႉၵႂႃႇလႃႈ 10 ၸၢတ်ႈ 20 ၸၢတ်ႈ တႃႇတေလႆႈမႃးၵေႃႈယၢပ်ႇ။ ၶႃႈၵေႃႈဝႃႈလူး ၵၢၼ်တေလႆႈမႃးလွင်ႈသုၼ်ႇလႆႈသုၼ်ႇပဵၼ်ၵူႈမဵဝ်းၼႆႉ မၼ်းဢမ်ႇၸႂ်ႈဝႃႈ ယူႇယူႇ ဢၢႆႈလူင်ပွင်ၸိုင်ႈၶဝ် ရတ်ႉထပၢၼ်းၶဝ် တေႁၼ်ထိုင်ဝႃႈ ဢေႃႈ ၵုမ်ႇၸိူဝ်းဝတ်း 10 ပီ ဝတ်းပိုၼ်ႉတီႈသုင် လိုဝ်ဝႃႈ ႁႅင်းၵၢၼ်ၶဝ်ၸိူဝ်းၼႆႉ ႁဝ်းလူဝ်ႇပၼ်ၶဝ် ႁဝ်းလူဝ်ႇယေႃႇသႂ်ႇတႅၼ်းၶဝ် ၽွင်းၶဝ်တူၵ်းၵၢၼ်တူၵ်းငၢၼ်းယူႇၸိူင်ႉၼႆ ၶဝ်ၵေႃႈၸၢႆႇယူႇလူး ၵူၼ်းထႆးၵေႃႈၸၢႆႇ ၶဝ်ၵေႃႈၸၢႆႇ ၸၢႆႇမိူၼ်ၵၼ် ႁဝ်းလူဝ်ႇပၼ်ၶဝ်ၼႆႉ မၼ်းဢမ်ႇလႆႈမႃး ၶဝ်ဝႃႈလူး ႁဝ်းလူဝ်ႇတုၵ်းယွၼ်း။ မိူၼ်ၼင်ႇမိူဝ်ႈၵူႈပွၵ်ႈၼႃႇ မိူဝ်ႈၶႃႈၸၢႆးပွႆႇၵႅဝ်ႈယူႇၼႂ်းၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်းၵေႃႈမိူၼ်ၼၼ်ၼႃႇ ၸင်ႇလႆႈဢဝ်တူဝ်ၶဝ်ႈမႃးႁဵတ်းၵူၼ်းၼႂ်းၸုမ်းမိူဝ်ႈၵူႈပွၵ်ႈၼႃႇ ယဝ်ႉၸင်ႇလႆႈၶွၼ်ႈတုမ်ၵၼ် ၸူႉတုမ်ၵၼ်မႃးၼႆႉ တႃႇတေတုၵ်းယွၼ်း ႁႂ်ႈပေႃးလႆႈမီး ပဵၼ်ၸဝ်ႈၶွင်လူတ်ႉယူၼ်း ႁႂ်ႈပေႃးလႆႈႁဵတ်းဝႂ်ၶပ်းၶီႇ ႁႂ်ႈပေႃးႁဵတ်းလႆႈလၢႆလၢႆၼႃႈၵၢၼ်ၼႆႉ ဢၼ်ၼၼ်ႉၵေႃႈ တၢင်ႇယွၼ်းတုၵ်းယွၼ်းမႃး ၶဝ်ႈတင်း 10 ပီ 11 ပီ 12 ပီၼႆႉၵၼ်ၼႃႇ ၶတ်းၸႂ်ၵၼ်သေ ၸူႉတုမ်ၵၼ်ႁဵတ်း ပၢင်ၵုမ်ၵၼ်ႁဵတ်း ဝၢင်းပၵ်းပိူင်ၵၼ်ႁႄ ဝၢင်းၽႅၼ်ႁႄ ယဝ်ႉၵေႃႈ ဝၼ်းႁႅင်းငၢၼ်းဝႃႈ ဝၼ်းရႅင်းငၢၼ်းသႃၵူၼ်းဝႃႈ ဝၼ်းရႅင်းငၢၼ်းႁႅင်ႇၸၢတ်ႈဝႃႈ ဝၼ်းၵမ်ႇမၵွၼ်းသႃၵူၼ်းဝႃႈ ဝၼ်းၼၼ်ႉဝၼ်းၼႆႉၼႆႉ မီးပၢင်ၵုမ်ၵေႃႈ လႅၵ်ႈလၢႆႈလႅၵ်ႈပိၼ်ႇၵၼ် တင်းၼၵ်ႉဝိၸႃႇၵၢၼ်ၶဝ် တင်းၽူႈလူင်ႉလႅၼ်ႇမၢႆမီႈၶဝ် ၵႂႃႇတၢင်ႇယွၼ်းတုၵ်းယွၼ်းတီႈၽူႈဝႃႈ 1 ပီသွင်သၢမ်ပွၵ်ႈ ၵူႈဝၼ်းၼႆႉၵေႃႈ လႆႈမႃးၶႃႈၼႃႇ ပဵၼ်သၢင်ႈလႆႈႁဵတ်း ယၢင်ႇလႆႈႁဵတ်းၼၼ်ႉ လႆႈၵႂႃႇလႆႈပႆလႆႈ ဝတ်း 10 ပီ ဝတ်းတီႈသုင်ၵေႃႈ မိူၼ်ၸိူင်ႉ လၢႆလၢႆလွင်ႈ လၢႆလၢႆတၢင်း သိုဝ်ႉလူတ်ႉသိုဝ်ႉၵႃးလႆႈ ႁဵတ်းဝႂ်ၶပ်းၶီႇလႆႈ ဢွၵ်ႇၼွၵ်ႈပိုၼ်ႉတီႈ မိူၼ်ၸိူင်ႉၼႂ်းၵဵင်းမႆႇၼႆႉ ၵႂႃႇလႆႈၵူႈတီႈယဝ်ႉၼႆ ၼႂ်းတႄႉ ၽႂ်ယူႇၸႄႈတွၼ်ႈလႂ်ၵေႃႈ မၼ်းလႆႈမႃး။ ၵေႃႈၼႆ ၵိုတ်းယူႇဝတ်း 10 ပီ လုၼ်ႈမႂ်ႇ ၸုပ်ႈမႂ်ႇ ၸိူင်ႉၼႆမိူၼ်ၵၼ် တီႈဢမ်ႇပႆႇလႆႈႁၼ် ဢၼ်ၼၼ်ႉၵေႃႈမိူၼ်ၵၼ် သူလူဝ်ႇလႆႈႁူမ်ႈတူဝ် ၶွၼ်ႈတုမ်ၵၼ် ၸူႉတုမ်ၵၼ် တင်ႈမူႇတင်ႈၸုမ်း တင်ႈပဵၼ်ဢူင်းၵွၼ်းၶိုၼ်ႈမႃးႁႄ မၼ်းမီးမူႇၼိထိ တႃႇတေပႂ်ႉၸွႆႈထႅမ်ယူႇသူယူႇယဝ်ႉၼႃႇ ပဵၼ်ၽြႃးပီႈလဵင်ႉသူယဝ်ႉ ပဵၼ်ပီႈလဵင်ႉသူ ပေႃးတွင်းၵႂၢမ်းတႆးဝႃႈ ပိူၼ်ႈႁွင်ႉဝႃႈ ၽၢႆႇၸွႆႈထႅမ် ၼၼ်ႉၼႃႇ တီႈပိုင်ႈဢိင် ၵူၼ်းတီႈပဵၼ်ၶူး ပဵၼ်ၶူတ်ႉ ပဵၼ်ဢီႈသင်ၼၼ်ႉၼႃႇ တွၼ်ႈတႃႇတေပႃးသူပၢႆႈၵႂႃႇ ယၢင်ႈၵႂႃႇ ဢၼ်ၼႆႉ ၽၢၵ်ႇဝႆႉၶႃႈၼႃႇ ၽၢၵ်ႇဝႆႉပီႈၼွင်ႉ ၸၢၼ်ႈပဵၼ်ဝတ်းပိုၼ်ႉတီႈသုင် ဝတ်းပိုၼ်ႉတီႈသုင် ဝတ်း 10 ပီ ၸိူင်ႉၼႆ တီႈသူပွင်ၵၼ် လၢတ်ႈၵၼ်ဝႃႈၵၼ်ယူႇ ၼႄၵၼ်ယူႇ လိုဝ်ဝႃႈ ဢၼ်တီႈပၼ်တၢင်းႁၼ်ထိုင်ၵၼ်ယူႇ ၼိူဝ်ၽဵတ်ႉၼၼ်ႉၵေႃႈ ပေႃးသူၶတ်းၸႂ်ၵေႃႈ တေလႆႈမႃး ความพยายามอยู่ที่ไหน ความสำเร็จอยู่ที่นั่น ပေႃးဢမ်ႇမီးၶႂၢမ်းပယႃႇယၢမ်းၵေႃႈ မၼ်းၵေႃႈယူႇတီႈၵဝ်ႇၼၼ်ႉၶႃႈၼႃႇ။ ၼႃႇ ၵူႈလွင်ႈလွင်ႈ ႁဝ်းၶႃႈလူဝ်ႇလႆႈတုၵ်းယွၼ်း ၵွပ်ႈပိူဝ်ႈဝႃႈ မၼ်းမီးတိုဝ်ႉတၢင်းႁႂ်ႈႁဝ်းတုၵ်းယွၼ်း ၼႂ်းပေႃႇလသီႇပၵ်းပိူင် ၵူတ်ႇရပဵပ်ႇ ၼယူဝ်းပၢႆးၶွင်ၵမ်ႇၽႃႇ မၼ်းမီးယူႇယဝ်ႉ။ ၵူႈၵူၼ်းႁဝ်းၵူႈၵေႃႉၼႆႉ လူဝ်ႇလႆႈထဝ်ႈထဵမ်ၵၼ် လိုဝ်ဝႃႈ ပဵင်းၵၼ် ဢမ်ႇပႅင်ႇၸၼ်ႉပႅင်ႇထၢၼ် ဢမ်ႇပႅင်ႇယႅၵ်ႈၸိူဝ်ႉၸၢတ်ႈ ဢမ်ႇပႅင်ႇယႅၵ်ႈၸူၼ်ၸၼ်ႉ လိုဝ်ဝႃႈ ၸိူဝ်ႉၸၢတ်ႈ ၸူၼ်ၸၼ်ႉမႃးၼႃႇၼႆႉၼႃႇ။ ဢၼ်ၼႆႉမိူၼ်ၵၼ် သူလူဝ်ႇလႆႈပွင်ႇၸႂ်။ ပေႃးသူဢမ်ႇတုၵ်းယွၼ်း တႃႇတေလႆႈမႃး မၼ်းၵေႃႈယၢပ်ႇ၊ တႃႇတေပဵၼ်မႃး မၼ်းၵေႃႈယၢပ်ႇ၊ သူၵေႃႈပႂ်ႉၵႂႃႇတၢင်းၶဝ်ႈ ၶဝ်ႈတၢင်းၼႃႈတၢင်းႁိုင် ၶႃႈၼႃႇ။ ဢၼ်ၼႆႉ ၶႂ်ႈမႃးသပ်းလႅင်း ၼႃႇ ၵုမ်ႇတီႈဢၼ်ၸႂ်ႉဝတ်း 10 ပီ ဝတ်းပိုၼ်ႉတီႈသုင်ၼေႃႈ။ ၶႃႈၵေႃႈႁၼ်မႃးလၢႆပွၵ်ႈဢႃႈ တီႈဢၼ်သူတႅမ်ႈလူင်းၼိူဝ်ၽဵတ်ႉ တင်းလိၵ်ႈတႆးလိၵ်ႈထႆးၼေႃႈ။ ဝႃႈႁဵတ်းသင်ႁဝ်းဢမ်ႇလႆႈမိူၼ်ၶဝ် ႁဵတ်းသင်ၶဝ်မႃးဝႅင်ႇယႅၵ်ႈႁဝ်းၸိူင်ႉၼႆၸိူင်ႉၼၼ်ၼႆႉ ပေႃးႁဝ်းၵုမ်ႇမႃးပွင်ႇၼႄၵၼ် လၢတ်ႈၼႄၵၼ်ၼႆၼႆႉ မၼ်းၵေႃႈဢမ်ႇလႆႈသင်ၶိုၼ်းမႃးၵႃႈ။ သူၸဝ်ႈဢမ်ႇလႆႈသင်ၶိုၼ်းမႃး ပႂ်ႉၵႂႃႇထႅင်ႈတၢင်းၼႃႈၵေႃႈဢမ်ႇလႆႈ ၵွပ်ႈပိူဝ်ႈဝႃႈ မိူၼ်တင်းလုၵ်ႈဢွၼ်ႇႁႆႈၵိၼ်ၼူမ်းဢႃႈ ပေႃးဢမ်ႇႁႆႈၵေႃႈ ပေႃႈမႄႈၵေႃႈဢမ်ႇလဵင်ႉၼူမ်းၸိူင်ႉၼႆ။ ၼႆႉ ၵၢၼ်ၵူႈလွင်ႈမၼ်းတွင်ႈမီးၵၢၼ်တၢင်ႇယွၼ်း တုၵ်းယွၼ်း လႅၵ်ႈပိၼ်ႇၵၼ်ၼၼ်ႉၼႃႇ။ ပိူၼ်ႈႁွင်ႉဝႃႈ လႅၵ်ႈပိၼ်ႇၵၼ် လႅၵ်ႈလၢႆႈတၢင်းႁူႉၵၼ်ၼႆႉ တွင်ႈၵွႆႈလႆႈၶိုၼ်ႈမႃး။ ၼႆႉ ၽၢၵ်ႇဝႆႉၸွမ်းပီႈၼွင်ႉ ၵုမ်ႇဝတ်းၸိူဝ်းၼႆႉၶႃႈၼႃႇ၊ ၵုမ်ႇဝႂ်ၸမ်တူဝ် ဝႂ်ၽၢင် ဝႂ်ႁဵတ်းၵၢၼ် ဝတ်း 10 ပီ ဝတ်းပိုၼ်ႉတီႈသုင်ၶႃႈၼေႃႈ။ ႁူဝ်ၶေႃႈထီႉၼိုင်ႈ ယဝ်ႉၶႃႈၼေႃႈ။ ပေႃးမီးၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးၼေႃႈ။ ၵမ်းဝႃႈ တေလူပ်းလင်ၼႆၵမ်း။ ၵမ်းၼႆႉ မႃးတီႈႁူဝ်ၶေႃႈ ၽၢတ်ႉသပွတ်ႉ သီၶဵဝ် သီလိူင် ၼေႃႈ။ တေႃႇလဵမ်ႈၼႆႉၵေႃႈ ႁိုဝ်ၵေႃႈ ဢေႃႈ ႁႃး တေႃႇလဵမ်ႈၼႆႉ တေႃႇတီႈသถานทูตၵႃႈ။ ตม. ၼႆႉ ပဵၼ်ဝီႇသႃႇၼႃႇ။ ဢေႃႈ ตม. ထႆး တေပမ်ႉပၼ်ၵႃႈ။ ၵေႃႈတေတေႃႇယူႇၵႂႃႇပၼ်ထႅင်ႈ ပီၼိုင်ႈ ႁိုဝ်ဝႃႈ 2 ပီ။ ပီၼိုင်ႈ ၸၢၵ်ႇပီ 65 ပီၼိုင်ႈ။ ဢေႃႈ လဵမ်ႈသီလိူင်လႄႈ လဵမ်ႈသီၶဵဝ်ၼေႃႈ ၵႂၢမ်းတွပ်ႇမီးမႃးယဝ်ႉ ပိူၼ်ႈတေတေႃႇၵႂႃႇပၼ်ထႅင်ႈ တၢင်း ตม. တေပမ်ႉပၼ်သူ ၼႂ်းလဵမ်ႈမၼ်းၼေႃႈ တႃႇၵႂႃႇထႅင်ႈ 1 ပီ ပီ 65 ၼႃႇၶႃႈၼေႃႈ ၸၢၼ်ႈတေမူတ်းၼၼ်ႉၼႃႇၶႃႈၼေႃႈ။ ၽႂ်တီႈၼႃႈၽၢတ်ႉသပွတ်ႉတေမူတ်း 31 မီႇၼႃႇၼႃႇၶႃႈ ၼႆၶႃႈၼေႃႈ တွင်ႈႁၼ်လႃႈ။ ထီႉၼိုင်ႈၼႆႉ ၸီႉၼၼ်ႉတူၺ်း တီႈႁဝ်းႁဵတ်းဝႆႉၼႆႉ ၶဝ်မႃးလွႆးၼၼ်ႉၼႆႉၶႃႈ။ ပႆ ၶုၼ်ၼွၼ်း ပေႃးဝႃႈ ၽႂ်ၶွင်ႉၸႂ်ၸိူင်ႉႁိုဝ်ၵေႃႈ ထူဝ်းမႃးထၢမ်ၶႃႈႁဝ်း ၸၢႆးပွႆးၵႅဝ်ႈ ၵမ်းသိုဝ်ႈၵၼ်ၼေႃႈ။ ၵမ်းၶႃႈတေတၢင်ႇပိူဝ်းထူဝ်းလူင်း ၼႃႈၾဵတ်ႉၼႆႉၵၼ်ၼႃႇ။ ထူဝ်းမႃးထၢမ်ၵၼ်ၼေႃႈ တီႈမၢႆၾူင်းၶႃႈ 065741 ဢမ်ႇၸႂ်ႈ 065749 ၶႃႈၼႃႇ။ 8321 0657498321 ၵမ်းၶႃႈတေတၢင်ႇလူင်းၼႃႈၽဵတ်ႉၼႆႉၶႃႈၼေႃႈ။ လွင်ႈၽၢတ်ႉသပွတ်ႉသီၶဵဝ်ၼႆႉၶႃႈၼေႃႈ ၵႃႈၶၼ်မၼ်းတႄႉ လၢတ်ႈၼႂ်းၽဵတ်ႉၼႆႉ ဢမ်ႇလႆႈၶႃႈၼေႃႈ။ ၵွပ်ႈဝႃႈမၼ်း ၸိူင်ႉႁိုဝ် မၼ်းတေၵႂႃႇယႃႉပိူၼ်ႈ မၼ်းတေၵႂႃႇယႃႉပၼ်ပိူၼ်ႈ ႁိုဝ်ဝႃႈ ၽႂ်တီႈမႃးလၢႆႉသူတ်း ၵဵဝ်ႇၵပ်းလွင်ႈ တီႈၶဝ်ပဵၼ်ၵုမ်ႇပၼီႇ တီႈၶဝ်ပဵၼ်ၼၢႆးၼႃႈ ၸိူဝ်းၼၼ်ႉ ၶဝ်ၵေႃႈတေဝႃႈမႃးႁဝ်း ဝႃႈတတ်းရႃးၶႃးၵၼ် ၵဝ်ဢဝ်ထုၵ်ႇမႂ်းဢဝ်ပႅင်းၼႆႉ မီးၵူၼ်းႁၵ်ႉၵူၼ်းၸင်းၼေႃႈ မီးၵူၼ်းႁၵ်ႉၵူၼ်းပႅင်း။ ၵွပ်ႈၼၼ် ပေႃးၶႂ်ႈႁူႉၵေႃႈ ထၢမ်မႃးတၢင်းၶွမ်းမႅၼ်ႉ ႁိုဝ်ဝႃႈ ထူဝ်းမႃးထၢမ် တၵ်ႉမႃးတၢင်းၾဵတ်ႉ တၢင်းလၢႆး တၢင်းမႅတ်ႉသဵၼ်ႇၵျႃႇ မႅတ်ႉသဵၼ်ႇၵျႃႇ ၶႃႈၼေႃႈ တၢင်းပိူဝ်းထူဝ်းၵေႃႈလႆႈ လွင်ႈၵႃႈၶၼ် လွင်ႈရၢႆးလဢဵတ်ႇ ၶႃႈၼေႃႈ။ ၽၢၵ်ႇဝႆႉၸွမ်းၼေႃႈ လွင်ႈ တေႃႇလႆႈယဝ်ႉၶႃႈ ပိူၼ်ႈတေတေႃႇပၼ် ၶၢဝ်းတၢင်း 1 ပီၶႃႈၼေႃႈ။ ၸၢၼ်ႈလဵမ်ႈၽႂ်တေမူတ်းၶႃႈၼေႃႈ လဵမ်ႈၽႂ်တေမူတ်း သီၶဵဝ်လႄႈသီလိူင် CI ႁိုဝ်ဝႃႈ PJ ၼႃႇၶႃႈၼေႃႈ။ MOU MOI ယႃႇ ၸိူဝ်းၼႆႉၵေႃႈ ထူဝ်းမႃးထၢမ်လႆႈ လွင်ႈရၢႆးလဢဵတ်ႇ လွင်ႈႁူဝ်ယွႆႈမၼ်းၶႃႈၼေႃႈ။ ၵေႃႈတေသပ်းလႅင်းပၼ်ၼႃႇၶႃႈၼေႃႈ ႁူဝ်ယွႆႈမၼ်း ဝႃႈတွင်ႈႁိုဝ်ႁိုဝ်ၼႃႇၶႃႈၼေႃႈ။ ၵေႃႈမၼ်းဢွၵ်ႇမႃးယဝ်ႉၼႃႇၶႃႈ ဝႃႈမတိမၼ်း ႁိုဝ်ဝႃႈၵၢၼ်ပၢင်ၵုမ်ၶဝ် သရုပ်ႉလႄႈဝႃႈ ႁူဝ်ႁုပ်ႈမၼ်းၵေႃႈဝႃႈ တၢင်း ตม. ထႆး တေႁဵတ်းၵၢၼ်ပၼ် တေပမ်ႉပၼ်ၼႂ်းလဵမ်ႈသူၼၼ်ႉ ႁႂ်ႈယူႇလႆႈၵႂႃႇထႅင်ႈထႅင်ႈ 1 ပီ။ ပေႃးၶူဝ်းဝိတ်ႉႁၢႆယဝ်ႉ တွင်ႈၵွႆႈဝႃႈထႅင်ႈၵမ်းၼႆၼေႃႈ။ ပေႃးဝႃႈ 1 ပီ ဢဝ်ဝႃႈ တႃႇၸူဝ်ႈၶၢဝ်းၼၼ်ႉၼႃႇၼေႃႈ တႃႇၸူဝ်ႈၶၢဝ်း လဵမ်ႈလိူင်တေမူတ်းဢႃႇယု လဵမ်ႈၶဵဝ်တေမူတ်းဢႃႇယုၼေႃႈ လဵမ်ႈလိူင်တေမူတ်းဢႃႇယု လဵမ်ႈၶဵဝ်တေမူတ်းဢႃႇယုၼႆၼၼ်ႉ ၶေႃႈတွပ်ႇၸတ်းၸဵၼ်းမၼ်းၵေႃႈ တၢင်း ตม. ထႆး တေႁဵတ်းပၼ်ထႅင်ႈ ၵႂႃႇၶၢဝ်းတၢင်း 1 ပီၼေႃႈ ၸူဝ်ႈၶၢဝ်း 1 ပီၵွၼ်ႇ။ ဢၼ်ၼႆႉ ဢမ်ႇဝႃႈတၢင်းဝီႇသႃႇလႄႈၵေႃႈလီ ဢမ်ႇဝႃႈတၢင်းလဵမ်ႈၵေႃႈလီၼေႃႈ ၽၢႆႇ ตม. ထႆး တေႁပ်ႉလိူင်ႈၵွၼ်ႇ တေၸတ်းၵၢၼ်ပၼ် ႁဵတ်းလွင်ႈတၢင်းၼႆႉ ဢၼ်ၼႆႉ ၽၢၵ်ႇဝႆႉပီႈၼွင်ႉၶဝ်ၼေႃႈ။ ဢမ်ႇၶွင်ႈၸႂ် ဢမ်ႇပွင်ႇၸႂ်ၸိူင်ႉႁိုဝ် ၶႂ်ႈထၢမ်ၸိူင်ႉႁိုဝ်ၵေႃႈ တႅမ်ႈမႃး တႅမ်ႈ ဢမ်ႇၸႂ်ႈ ထၢမ်မႃးတၢင်းမႅတ်ႉသဵၼ်ႇၵျႃႇၼေႃႈ မႅတ်ႉသဵၼ်ႇၵျႃႇ လႄႈၵေႃႈ ၵပ်းသိုပ်ႇမၢႆၾူင်းမႃးႁႃ ၶႃႈႁဝ်းၸၢႆးပွႆးၵႅဝ်ႈၵမ်းသိုဝ်ႈ။ ၶႃႈႁဝ်းၸၢႆးပွႆးၵႅဝ်ႈၵေႃႈ ႁူႉၸၵ်းၵုမ်ႇပၼီႇ လႄႈၵေႃႈ မီးၵုမ်ႇပၼီႇလီလီ တီႈဢၼ် တေဢမ်ႇၵႂႃႇ ႁဵတ်းႁႂ်ႈသူၸဝ်ႈသုမ်းငိုၼ်းလၢႆလၢႆ ႁဵတ်းႁႂ်ႈသူၸဝ်ႈသုမ်းၶၢဝ်းယၢမ်းလၢႆလၢႆ တီႈဢမ်ႇၵူတ်ႉၵိၼ် ဢမ်ႇၵူင်ၵိၼ် ဢမ်ႇၵဝ်းၵိၼ်သူၸဝ်ႈ။ ၶႃႈႁဝ်းၸၢႆးပွႆးၵႅဝ်ႈၵေႃႈ ဢမ်ႇလႆႈၵႃႈၼႂ်းၼႃႈမၼ်းၼေႃႈ။ တႄႇဝႃႈ ႁူႉၸၵ်းၶဝ်ဝႆႉ ၶဝ်ပဵၼ်ၵူၼ်းလီ ယုမ်ႇယမ်ၶဝ်လႆႈ ၸိူဝ်ႉထိုဝ်လႆႈ။ လီႁႂ်ႈသူၸဝ်ႈၵႂႃႇၸၢင်ႈၵူၼ်းတီႈဢမ်ႇႁူႉတီႈယူႇတီႈၵိၼ် ႁူဝ်ၼွၼ်းၽၢႆထဝ်ႈၶဝ် ႁိုဝ်ဝႃႈ ဢမ်ႇယုမ်ႇယမ်ၶဝ်လႆႈ ဢမ်ႇမီးသၢၵ်ႈသေႇလၵ်းထၢၼ် ဢမ်ႇမီးဝႂ်သဵတ်ႇလပ်းငိုၼ်းပၼ် ဝႂ်ၸၢႆႇငိုၼ်းပၼ် ၸိူဝ်းၼၼ်ႉ ငိုၼ်းသူၸၢႆႇၵႂႃႇယဝ်ႉ ၼတ်ႉဝၼ်းယဝ်ႉဝၼ်း လိူၼ်ယဝ်ႉလိူၼ် ပီယဝ်ႉပီ ၵမ်းလိုၼ်းသုတ်းမႃး ဢမ်ႇလႆႈသင် ၽၢတ်ႉသပွတ်ႉသူၵေႃႈၵွႆ မူတ်းဢႃႇယု ဝီႇသႃႇသူၵေႃႈၵွႆ မူတ်းဢႃႇယု ငိုၼ်းၵေႃႈသုမ်းထႅင်ႈႁႄ ၵၢၼ်ငၢၼ်းၵေႃႈဢမ်ႇလႆႈႁဵတ်းႁႄ ၼေႃႈ။ ၵမ်းလိုၼ်းသုတ်း မႃးယွၼ်းတၢင်းၸွႆႈထႅမ်တီႈၶႃႈႁဝ်း ၸၢႆးပွႆးၵႅဝ်ႈ မႃးယွၼ်းၸွႆႈထႅမ်တင်းၸုမ်းမူႇၼိထိ တင်း ၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်း။ ထၢမ်ဝႃႈ ၸွႆႈထႅမ်လႆႈၵေႃႈ ဢမ်ႇတွပ်ႇဝႃႈလႆႈ၊ တႄႇဝႃႈ မၼ်းတေႁဵတ်းႁႂ်ႈသူၸဝ်ႈ သုမ်းၶၢဝ်းယၢမ်းၼမ်၊ သုမ်းၶၢဝ်းယၢမ်း သုမ်းၼႃႈၵၢၼ် သုမ်းငိုၼ်းသုမ်းတွင်း။ ပေႃးသူၵႂႃႇၸၢင်ႈတီႈဢမ်ႇႁူႉၸၵ်း ဢမ်ႇတီႈဢမ်ႇယုမ်ႇယမ် တီႈဢမ်ႇဝႆႉၸႂ်လႆႈ ႁဵတ်းၼႆၵႂႃႇ။ တႄႇပေႃးမႃးႁႃၶႃႈ ၸၢႆးပွႆးၵဵဝ်ႇတႄႉ သူၸဝ်ႈၵေႃႈ ႁူႉတီႈယူႇၶႃႈ ႁူႉတၢင်းသဝ်းၶႃႈ။ ယဝ်ႉၶႃႈၵေႃႈ မႃးသပ်းလႅင်းၼႄသူၸဝ်ႈ၊ သူၸဝ်ႈၵေႃႈ ယၢမ်ႈႁၼ်ၶႃႈ ၼိူဝ်သူဝ်ႇသျႄႇမီႇတီႇယႃႇ၊ ႁူႉၸၵ်းတီႈယူႇၶႃႈ၊ ၶႃႈယူႇသႃႇရၽီး ၼွင်ၽိုင်ႈ ၼႆၼေႃႈ။ ယဝ်ႉၵေႃႈ ၶႃႈၵေႃႈ ႁဵတ်းၵၢၼ်လွင်ႈသုၼ်ႇလႆႈသုၼ်ႇပဵၼ် ယူႇၼႂ်းၸုမ်းႁႅင်းၵၢၼ်ယၢၼ်မိူင်း ၼႆၼေႃႈ။ ၸိူင်ႉၼႆၵေႃႈ ယုမ်ႇယမ်ၵၼ်လႆႈ၊ ၶႃႈၵေႃႈ တေၼႄႉၼမ်းပၼ်သူၸဝ်ႈ။ ၶႃႈဢမ်ႇၸႂ်ႈဝႃႈ တေၵိၼ်ၵႃႈႁူဝ်သူ 100 200 100 200 500၊ ပေႃးသူ ပႃးသူၸဝ်ႈၵႂႃႇႁဵတ်းယဝ်ႉ ပႃးသူၸဝ်ႈၵႂႃႇၼႄႉၼမ်းယဝ်ႉ သူၸဝ်ႈတွင်ႈၸၢႆႇၵႃႈသုမ်းၶၢဝ်းယၢမ်းၶႃႈ 100 200 40 50 ၸိူင်ႉၼၼ် ၶႃႈဢမ်ႇဢဝ်။ ယဝ်ႉတႄႉ ၵုင်ႇမၼီႇၼၼ်ႉ တေဢဝ်သူၵႃႈႁိုဝ်ၵႃႈၼၼ်ႉၵူၺ်း ၼေႃႈ။ ပေႃးၵုင်ႇမၼီႇၸႂ်လီ ၶႃႈပႃးၵူၼ်းၵႂႃႇ ၶဝ်ၵေႃႈတေပၼ်ၵႃႈၼမ်ႉမၼ်းလူတ်ႉၶႃႈ ဢိတ်းဢွတ်းၵေႃႈတေမီး၊ ဢမ်ႇပၼ်ၵေႃႈ ၶႃႈဢမ်ႇဝႃႈသင်။ ၵွပ်ႈပိူဝ်ႈႁဝ်းႁူႉၸၵ်းၵၼ်။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ဢမ်ႇၶႂ်ႈႁႂ်ႈပီႈၼွင်ႉႁႅင်းၵၢၼ်ႁဝ်းၶဝ် သုမ်းၶၢဝ်းယၢမ်းလႄႈ သုမ်းငိုၼ်းလၢႆလၢႆ။ ၼင်ႇႁိုဝ်ပေႃးတေလႆႈဝႂ်ၸၢႆႇငိုၼ်း ဝႂ်သၢၵ်ႈသေႇလၵ်းထၢၼ် ပေႃးမီးသင်ၶိုၼ်ႈမႃး သူၵေႃႈတေလႆႈငိုၼ်းၼၼ်ႉၶိုၼ်း ႁဵတ်းလႆႈဢမ်ႇလႆႈ ဢဝ်ဝႃႈၼႆၵႃႈ။ လွင်ႈယုမ်ႇယမ်ၼိူဝ်ၵၼ် ၶႃႈႁူႉၸၵ်းၼမ် ၼၢႆးၼႃႈၼႂ်းၵဵင်းမႆႇၼႆႉၶႃႈၼႃႈ၊ ၼၢႆးၼႃႈၼႂ်းၵဵင်းမႆႇၼႆႉ တူဝ်တႅၼ်းပလွၵ်ႉၵိူဝ်ႇ လိုဝ်ဝႃႈ ၵုင်ႇမၼီႇ ၶႃႈႁူႉၸၵ်းၶဝ်ၼမ်၊ ၶဝ်ၵေႃႈယုမ်ႇယမ်ၶႃႈ ၶႃႈၵေႃႈယုမ်ႇယမ်ၶဝ်၊ ၶဝ်ၵေႃႈတေဢမ်ႇၵႂႃႇလႅၼ်ပီႈၼွင်ႉႁဝ်းၶဝ်ၼႆၵႃႈ။ ပေႃးမႃးႁႃၶႃႈၸၢႆးပွႆးၵဵဝ်ႇ ၶႃႈၸၢႆးပွႆးၵဵဝ်ႇ တႄႉၵေႃႈတေၼႄႉၼမ်းၵႂႃႇ ၵႃႈၶၼ်ဢၼ်တီႈၸွမ်းဢၼ်ပိူၼ်ႈတမ်းဝၢင်းဝႆႉၼၼ်ႉၵူၺ်း၊ သူၵေႃႈၵႂႃႇဢုပ်ႇၵၼ်ႁင်းၵူၺ်း၊ ၶႃႈဢမ်ႇမီးသုၼ်ႇလႆႈသုၼ်ႇသေတင်းၶဝ် ဢမ်ႇမီးလွင်ႈၵိၼ်ၼိူဝ်ၵၼ်ၼႆၼေႃႈ။ ဢေႃႈ ၶႃႈတိုၵ်ႉလၢတ်ႈမိူဝ်ႈလဵဝ်ၼႆႉဝႃႈ ၵႃႈၶၼ်မၼ်းလၢတ်ႈဢမ်ႇလႆႈ၊ သူၵေႃႈထူဝ်းမႃးထၢမ်ၶႃႈ၊ ထူဝ်းမႃးထၢမ်ၶႃႈ၊ ထူဝ်းမႃးထၢမ်၊ ဢမ်ႇမီးၽႂ်လၢတ်ႈၽၢၼ်ႇၼႃႈၽဵတ်ႉၶႃႈ၊ ဢမ်ႇမီးၽႂ်လၢတ်ႈၽၢၼ်ႇၼႃႈၽဵတ်ႉၶႃႈၼႃႈ၊ ၵေႃႈထူဝ်းမႃးထၢမ်ၶႃႈ ပေႃးၶႂ်ႈႁူႉ။ တၵ်ႉမႃးထၢမ်တၢင်းမႅတ်ႉသဵၼ်ႇၵျႃႇၵေႃႈလႆႈ လိုဝ်ဝႃႈ ထူဝ်းမႃးထၢမ်တၢင်းမၢႆၾူၼ်းၶႃႈ 0657498321 ၶႃႈၼေႃႈ။ ၵမ်းၶႃႈတေတၢင်ႇလူင်းၼိူဝ်ၽဵတ်ႉ။ ဢၼ်ၼႆႉတိုၵ်ႉမႃးထၢမ်ဝႃႈ ၵႂႃႇတေႃႇသီၶဵဝ် ၶႃႈလူး ၵႃႈၶၼ်ၶႃႈႁိုဝ်ၼႆၶႃႈၼေႃႈ ပီႈၼႆႉ။ ဢၼ်ၼႆႉလၢတ်ႈဢွၵ်ႇၼႃႈၽဵတ်ႉ ၸိူင်ႉၼႆ လၢႆႉသူတ်းၼႆႉ လႆႈဢမ်ႇလႆႈၼႆၶႃႈၼေႃႈ။ မၼ်းတေမီးၵူၼ်းႁၵ်ႉၵူၼ်းၸင်း ၵူၼ်းတေပႂ်ႉတတ်းရႃးၶႃးၵၼ်ႁိုဝ် ၵူၼ်းတေဢဝ်သုင်ၵႂႃႇ ဢဝ်တႅမ်ႇၵႂႃႇၵေႃႈ တေမီးၼၼ်ႉၼႃႇ။ ၸိူင်ႉၼႆ ၶႃႈၵေႃႈမႃးသပ်းလႅင်းၼႄသူၸဝ်ႈ၊ ပေႃးၶႂ်ႈႁူႉၵေႃႈ ထူဝ်းမႃးႁႃၶႃႈ၊ ၶႃႈၵေႃႈတေလၢတ်ႈၼႄတီႈတေတၢင်းမၼ်းဝႃႈ သူတွင်ႈၵႂႃႇႁႃၽႂ်ၵႃႈလႂ်ၼႆ ႁဵတ်းၼၼ် သူၵေႃႈတေဢမ်ႇသုမ်းငိုၼ်းသုမ်းၶၢဝ်းယၢမ်းၼေႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉထိုင်ပီႈၼွင်ႉၶဝ် လွင်ႈ ၽၢတ်ႉသပွတ်ႉ သီၶဵဝ် သီလိူင်ၼေႃႈ။ ၵေႃႈ လွင်ႈသတ်းၸဵၼ်းမၼ်းၵေႃႈဝႃႈ မိူဝ်ႈလဵဝ်ၼႆႉ တၢင်းၸဝ်ႈၼႃႈတီႈ ตม. လိုဝ်ဝႃႈ ၸဝ်ႈၼႃႈတီႈၽၢႆႇတူတ်ႇၵူၼ်းၶဝ်ႈမိူင်း တေတေႃႇပၼ်သူၵႂႃႇထႅင်ႈ 1 ပီ တႃႇၸူဝ်ႈၶၢဝ်း တေပမ်ႉပၼ်ၼႂ်းလဵမ်ႈမၼ်းၼေႃႈ၊ တေပမ်ႉတႃပၼ်ၼေႃႈ၊ ဝၼ်းလိူၼ်ပီမၼ်း တၢင်းပဵၼ်ဢင်းၵိတ်ႉ တေပမ်ႉပၼ်ထႅင်ႈ ၼင်ႇႁိုဝ်သူပေႃးတေယူႇၵႂႃႇ တေႃႇၵႂႃႇလႆႈထႅင်ႈၸူဝ်ႈၶၢဝ်း ၶၢဝ်းတၢင်း 1 ပီၼေႃႈ။ ထူဝ်းမႃးထၢမ်လႆႈ PJ လိုဝ်ဝႃႈ CI ၼေႃႈ၊ သီၶဵဝ်လႄႈသီလိူင်ၶႃႈၼေႃႈ၊ ထူဝ်းမႃးထၢမ်လႆႈၼေႃႈ။ တွင်ႈထၢမ်မႃးတၢင်းၶႂၢမ်းၶိတ်ႉႁဵၼ်ၼႆၵေႃႈလႆႈ၊ ပၼ်မႃးတၢင်းၶႂၢမ်းၶိတ်ႉႁဵၼ်ၵေႃႈလႆႈ။ ၶႃႈတေတႅမ်ႈတွပ်ႇၵႂႃႇၶိုၼ်း၊ တႅမ်ႈမႃးလိၵ်ႈထႆး ၶႃႈတႅမ်ႈလိၵ်ႈထႆး၊ တႅမ်ႈမႃးလိၵ်ႈတႆး ၶႃႈတေတႅမ်ႈပၼ်လိၵ်ႈတႆးၼေႃႈ။ ၵေႃႉတီႈႁိုဝ်လီတႄႉ တၵ်ႉမႃးတၢင်းသုၼ်ႇတူဝ် မႅတ်ႉသဵၼ်ႇၵျႃႇၼေႃႈ၊ မႅတ်ႉသဵၼ်ႇၵျႃႇ လႄႈတင်းပိူဝ်းထူဝ်းၼႆၶႃႈၼေႃႈ။ ဢၼ်ၼႆႉၽၢၵ်ႇဝႆႉၸွမ်းၶႃႈၼေႃႈ၊ လွင်ႈဝတ်းလွင်ႈဝႂ်ၸႃႉ ၸိူဝ်းၼႆႉၼေႃႈ။ ႁူဝ်ၶေႃႈသွင် ၽၢၼ်ႇၶႃႈၼေႃႈ၊ ၽၢၼ်ႇ မၼ်းဢမ်ႇမီးယၢင်ႇၼမ်။ တီႈသတ်းၸဵၼ်းၵေႃႈ ဢွၵ်ႇမႃးယဝ်ႉၶႃႈၼေႃႈ။ လၢတ်ႈၵႂႃႇမွၵ်ႈၼႆႉၼေႃႈ၊ တေၽယၢမ်း တေၶတ်းၸႂ်သေ မႃးလၢႆႉသူတ်းလၢတ်ႈၼႄပီႈၼွင်ႉၶဝ် ၵူႈဝၼ်းၵူႈဝၼ်း လွင်ႈဝတ်းလွင်ႈဝႂ်ၼႆႉၼေႃႈ။ ၵေႃႈၼႆ ႁဝ်းၶႃႈၵႂႃႇတီႈလွင်ႈၵၢၼ်ဝၢၼ်ႈၵၢၼ်မိူင်းဢိတ်းၼေႃႈ၊ လၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းဢိတ်းၼိုင်ႈ၊ လွင်ႈၵၢၼ်မိူင်းၵၢၼ်သိုၵ်း လွင်ႈၵၢၼ်တူင်ႇဝူင်းၵူၼ်းၼေႃႈ။ တူင်ႇဝူင်းၵူၼ်း ႁဝ်းဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၽွင်းပဵၼ် တၢင်းပဵၼ်ယေႃးၵႃႇ ၶူဝ်ႊဝိတ်ႉ 19 ၼေႃႈ၊ ၵေႃႈ ဢမ်ႇဝႃႈၼႂ်းမိူင်းၼွၵ်ႈမိူင်း မၼ်းၵေႃႈပဵၼ်လွင်ႈသုၵ်ႉသၵ်ႉ ပဵၼ်လွင်ႈၶမ်ၸႂ် လွင်ႈပၢၵ်ႇ လွင်ႈသူပ်းႁဝ်း လွင်ႈတွင်ႉႁဝ်းၼေႃႈ၊ လွင်ႈႁဵတ်းမႃးႁႃၵိၼ်ႁဝ်းၼေႃႈ။ ယဝ်ႉၵေႃႈၼႆႉ မႃးထႅင်ႈလွင်ႈၽေးသိုၵ်းၽေးသိူဝ်ၼေႃႈ၊ ၵဝ်မၢင်မႂ်း မႂ်းမၢင်ၵဝ် ၶူဝ်းၶဵဝ်ၶူဝ်းလၢႆး ၼႆလႄႈ ႁဵတ်းႁႂ်ႈသုၵ်ႉသၵ်ႉ ၶႃႈဝၢၼ်ႈၵူၼ်းမိူင်းၼေႃႈ။ ပေႃးတေၵႂႃႇၼႄးၶူဝ်းၶဵဝ် ၶူဝ်းၶဵဝ်ၵေႃႈဝႃႈၶဝ်ၸိုဝ်ႈၸႂ်ႈ၊ ပေႃးတေၵႂႃႇဝႃႈႁင်းၶူဝ်းလၢႆး ၶူဝ်းလၢႆးၶဝ်ၵေႃႈဝႃႈၸိုဝ်ႈၸႂ်ႈ။ ယဝ်ႉၵေႃႈတေမီး FC ၽႂ် FC မၼ်း ၾႅၼ်းၶလပ်ႉၽႂ် ၾႅၼ်းၶလပ်ႉမၼ်း။ ပေႃးၼႄးၵူၼ်းပွတ်းႁွင်ႇ ၵူၼ်းပွတ်းႁွင်ႇၵေႃႈတေၸႂ်လမ်၊ ပေႃးၼႄးၵူၼ်းပွတ်းၸၢၼ်း ၵူၼ်းပွတ်းၸၢၼ်းၵေႃႈတေၸႂ်လမ်။ ဢဝ်ဝႆႉၼႆ ဢမ်ႇၼႄး ႁဝ်းၶႃႈ ၼႂ်းၸူဝ်ႈၽွင်းၸၢတ်ႈပၢၼ်ႁဝ်းပဵၼ်ၵူၼ်းမိူင်း ၶႃႈဝၢၼ်ႈၵူၼ်းမိူင်းၼေႃႈ၊ တၢင်းၵႂၢမ်းထႆးဝႃႈ ในฐานะที่เราเป็นชาวบ้าน လိုဝ်ဝႃႈ ၵူၼ်းမိူင်းၶႃႈၼႃႈ၊ ในฐานะၼႃႈ တီႈႁဝ်းပဵၼ်ၵူၼ်းမိူင်းဢႃႈ ႁဝ်းၵေႃႈလူဝ်ႇလႆႈၶွၼ်ႈတုမ်ၵၼ် လိူၵ်ႈဢႃႈ ဝၼ်းမိူဝ်ႈၼႆႉ လူဝ်ႇလႆႈၶွၼ်ႈတုမ်ၵၼ်ပၼ်ႁႅင်းဢႃႈ ဝႃႈႁဝ်းတေလိူၵ်ႈ တပ်ႉသိုၵ်းဢၼ်လႂ်ဢၼ်ၼိုင်ႈ ႁႂ်ႈမၼ်းပဵၼ်တပ်ႉသိုၵ်းၵူၼ်းမိူင်းၸၢတ်ႈၸၢင်ႇ တေလိူၵ်ႈၶူဝ်းလၢႆးဢိူဝ်ႈ တေလိူၵ်ႈၶူဝ်းၶဵဝ်ဢိူဝ်ႈ ၼႆၼၼ်ႉ ႁဝ်းလူဝ်ႇလႆႈၶွၼ်ႈႁႅင်းၵၼ် ဢွၵ်ႇမႃးၼႄၵၢင်ၸႂ် ၵမ်ႉထႅမ်တပ်ႉသိုၵ်းလႂ် တေဢဝ်တပ်ႉသိုၵ်းဢၼ်လႂ် ႁႂ်ႈပဵၼ်တပ်ႉသိုၵ်းၵူၼ်းမိူင်းၵမ်းသိုဝ်ႈ ႁဝ်းလူဝ်ႇတူၺ်းပေႃႇလသီႇၶဝ် လၢႆးႁဵတ်းလၢႆးသၢင်ႈၶဝ် လၢႆးၵမ်ႉထႅမ်ၶဝ် ႁဵတ်းၼႆလီၵႂႃႇ။ ၶဝ်ႈၼဵဝ်မီးၶႃႈ သူၶၢႆၶဝ်ႈၼဵဝ်ၵမ်းၼေႃႈ မႄႈၵဵင်ႇ။ 30 บาทค่ะ ဢိူဝ်ႈ ႁဵတ်းၼႆၶႃႈ ယဝ်ႉၵေႃႈ တႃႇတေၵႄႈလိတ်ႈပၼ်ႁႃ ၵဝ်ၼႄမႂ်း မႂ်းၼႄၵဝ်ၼႆၵေႃႈ ႁဝ်းၵူၼ်းမိူင်း ဢမ်ႇလူဝ်ႇၵႂႃႇၸွႆႈၼႄၶဝ် ဢမ်ႇတွင်ႈၵႂႃႇၸွႆႈလႃႇၶဝ်။ ၶႂ်ႈတုၵ်းယွၼ်း ၶႂ်ႈတုၵ်းယွၼ်းတင်းသွင်ၸုမ်း ၼႃႇ ၶႂ်ႈတုၵ်းယွၼ်းတင်းသွင်ၸုမ်း ဢမ်ႇဝႃႈ SSPP RCSS ၵေႃႈလီ ၶႂ်ႈတုၵ်းယွၼ်းဝႃႈ သူဢမ်ႇၽွမ်ႉႁူမ်ႈၵၼ်လႆႈ ဢမ်ႇပဵၼ်သင် တႄႉႁႂ်ႈၵူၼ်းမိူင်းၼႆႉ ပဵၼ်ၵႄႈၵၢင်မၼ်း ပဵၼ်ၵေႃႇပွင်ၵၢၼ် ၶၼၵမ်ႇမၵၢၼ် ႁိုဝ်ဝႃႈ ပဵၼ်ၵမ်ႇမၵၢၼ်ယူႇၵၢင်မၼ်း ႁႂ်ႈႁဵတ်းပၢင်ၵုမ်ႁူမ်ႈၵၼ် ၶိုၼ်ႈမႃး တွၼ်ႈတႃႇလႅၵ်ႈလၢႆႈ ၵႄႈလိတ်ႈပၼ်ႁႃၸိူဝ်းၼႆႉ လႅၵ်ႈလၢႆႈပိၼ်ႇပၢႆႇတၢင်းႁူႉၵၼ် ႁႂ်ႈႁဵတ်းပၢင်ၵုမ်ၶိုၼ်ႈမႃး RCSS သူင်ႇတူဝ်တႅၼ်းမႃး SSPP သူင်ႇတူဝ်တႅၼ်းမႃး ၵူၼ်းမိူင်းၵေႃႈတေမီးတူဝ်တႅၼ်း တႄႇလၸိုင်ႈမိူင်း 55 ၸႄႈဝဵင်းၼႆႉ တေသူင်ႇတူဝ်တႅၼ်းၵႂႃႇ ၼိုင်ႈဝၢၼ်ႈ ၼိုင်ႈယွမ်ႇ ၼိုင်ႈပွၵ်ႉ ၼိုင်ႈၵိဝ်ႇ ၸိူဝ်းၼႆႉ တေသူင်ႇတူဝ်တႅၼ်းၵႂႃႇ သၢမ်ၵေႃႉ သွင်ၵေႃႉၵေႃႈဝႃႈၵၼ် တေမီးတူဝ်တႅၼ်းၵူၼ်းၼုမ်ႇ တူဝ်တႅၼ်းၵူၼ်းႁုၼ်ႈမႂ်ႇ ယဝ်ႉၵေႃႈ တေမီးတူဝ်တႅၼ်းမူႇဝၢၼ်ႈ မိူၼ်ၸိူင်ႉၼင်ႇ ပူႇၵၢင်ႉ ပူႇၵႄႇ ၸိူဝ်းၼႆႉ ၼေႃႈ ငၢၼ်းဝၢၼ်ႈ ၸိူဝ်းၼႆႉ ယဝ်ႉၵေႃႈ တူဝ်တႅၼ်းၸဝ်ႈႁႆႈၸဝ်ႈၼႃး တူဝ်တႅၼ်းၶႃႈဝၢၼ်ႈ ၵူၼ်းသူၼ်ႁဵတ်းၵၢၼ် ၵူၼ်းႁဵတ်းၵၢၼ် ၸိူဝ်းၼႆႉ ၶဝ်ႈႁူမ်ႈပၢင်ၵုမ်လႅၵ်ႈလၢႆႈၵၼ် ပဵင်းၶၢဝ်းယၢမ်းၵၼ် လၢတ်ႈၶေႃႈၵႂၢမ်း တၢင်ႇလၢတ်ႈၶေႃႈၵႂၢမ်း ႁႂ်ႈမီးလွင်ႈလၢတ်ႈလႆႈ လွတ်ႈလွတ်ႈလႅဝ်းလႅဝ်း။ သိုၵ်းၵေႃႈ ယႃႇမႃးတဵၵ်းတဵင်ၵူၼ်းမိူင်း၊ ၵူၼ်းမိူင်းၵေႃႈ တေဢမ်ႇၵႂႃႇတဵၵ်းတဵင်သိုၵ်း။ ဢုပ်ႇလၢတ်ႈၵၼ် လွင်ႈပၢႆးပိင်ႇၺႃႇ လွင်ႈယိင်ႈငႄႈ လႅၵ်ႈပိၼ်ႇၵၼ် လွင်ႈပၢၵ်ႇလွင်ႈတွင်ႉ လွင်ႈႁဵတ်းဝႃႈႁႃၵိၼ်။ သူတေယွၼ်းၵူၼ်းသိုၵ်းဢမ်ႇဝႃႈ၊ သူတေယွၼ်းလွင်ႈၸွႆႈထႅမ်ဢမ်ႇဝႃႈ၊ သူတေယွၼ်းလွင်ႈၵမ်ႉထႅမ်ဢမ်ႇဝႃႈ၊ ယွၼ်းႁႂ်ႈၵူၼ်းမိူင်းမီးလွင်ႈလႆႈလၢတ်ႈ။ ၽႂ်ယႃႇပေပူၼ်ႉပႅၼ်ၽႂ်။ ႁဵတ်းၼႆၵေႃႈ ႁဝ်းဝႃႈတႄႉၼႃႇ၊ ၽႂ်ယႃႇပေပူၼ်ႉပႅၼ်ၽႂ်။ သူလူဝ်ႇလႆႈပဵၼ်တီႈပိုင်ႈဢိင်ၶွင်ၵူၼ်းမိူင်း ၵူႈဝၼ်းၼႃႇ။ ပေႃးဝႃႈသူၸဝ်ႈႁၵ်ႉၵူၼ်းမိူင်းတႄႉ၊ သူဢဝ်ၵူၼ်းမိူင်းပဵၼ်ပေႃႈမႄႈသူတႄႉ၊ သူၵမ်ႉထႅမ်ၵူၼ်းမိူင်းတႄႉ၊ သူပူၵ်းပွင်ၸိူဝ်ႉၸၢတ်ႈတႄႉ ဝၢၼ်ႈမိူင်းတႄႉၼႆ ၵေႃႈလူဝ်ႇလႆႈႁႂ်ႈၵူၼ်းမိူင်းမီးသုၼ်ႇႁူမ်ႈ တွၼ်ႈတႃႇတေပဵၼ်ပၢင်ၵုမ် လႅၵ်ႈလၢႆႈပိၼ်ႇပၢႆႇ။ ႁဵတ်းလႆႈပၢင်ၵုမ်ၼႆႉ ႁဵတ်းၶိုၼ်ႈမႃး တႃႇၶၢဝ်းတၢင်း 5 ဝၼ်း 7 ဝၼ်း၊ 5 ဝၼ်း 7 ဝၼ်း။ ပေႃးၵမ်းတၢင်းသုတ်း ဢမ်ႇလႆႈႁူဝ်ႁုပ်ႈမၼ်းၵေႃႈ ႁႂ်ႈလႆႈၶေႃႈလႆႈၸႂ် ႁႂ်ႈတႄႇလႃႉၸုမ်း တႄႇလႃႉၽၢႆႇ ဢဝ်မိူဝ်းဝူၼ်ႉ တႃႇတေမႃးတွပ်ႇပွၵ်ႈ ပၢင်ၵုမ်ပွၵ်ႈၵမ်းသွင်။ ၽၢႆႇၵူၼ်းမိူင်းၵေႃႈ တေဢဝ်မႃးပဵၼ်တွၼ်ႈသွၼ် ပိူၼ်ႈႁွင်ႉဝႃႈ ပဵၼ်ၵၢၼ်ဝၢၼ်ႈ။ ၽၢႆႇတပ်ႉသိုၵ်း RCSS ဢဝ်မိူဝ်းႁဵတ်းပဵၼ်ၵၢၼ်ဝၢၼ်ႈ၊ ၽၢႆႇ SSPP ဢဝ်မိူဝ်းႁဵတ်းၵၼ်ပဵၼ်ၵၢၼ်ဝၢၼ်ႈ။ ပၢင်ၵုမ်ပွၵ်ႈသွင်ၼႃႇ ပၢင်ၵုမ်ႁူဝ်ႁႅၵ်ႈၼႃႇ ဢဝ်ပွၵ်ႈၼိုင်ႈၼႃႇ ဢဝ်မိူဝ်းႁဵတ်းပဵၼ်ႁူဝ်ႁႅၵ်ႈ။ မိူဝ်ႈတွင်ႈထၢမ်ၼႂ်းၸုမ်း ၽၢႆႇ SSPP မိူဝ်းႁဵတ်းပၢင်ၵုမ်ၵၼ်၊ ၽၢႆႇ RCSS မိူဝ်းႁဵတ်းပၢင်ၵုမ်ၵၼ်၊ ၵူၼ်းဝၢၼ်ႈၵေႃႈ တေမႃးႁဵတ်းပၢင်ၵုမ်ၵၼ်၊ ၵူၼ်းမိူင်းတေမႃးႁဵတ်းပၢင်ၵုမ်ၵၼ်။ ပွၵ်ႈသွင် ပၢင်ၵုမ်ပွၵ်ႈသွင်ၼႆႉ လူဝ်ႇလႆႈၶေႃႈတႅပ်းတတ်း ႁႂ်ႈ RCSS သူင်ႇၵူၼ်းမႃး တႃႇတေလႆႈၶေႃႈတႅပ်းတတ်းလႆႈ၊ SSPP သူင်ႇတူဝ်တႅၼ်းမႃး ႁႂ်ႈတႃႇတေလႆႈၶေႃႈတႅပ်းတတ်းလႆႈ၊ ၵူၼ်းမိူင်းၵေႃႈ တေႁဵတ်းၵၢၼ်ဝၢၼ်ႈၵႂႃႇ တႃႇတေလႆႈၶေႃႈတႅပ်းတတ်း ႁႂ်ႈပေႃးယူႇႁူမ်ႈၵၼ်ၵႂႃႇ ႁႂ်ႈပေႃးယူႇႁူမ်ႈၵၼ်ၵႂႃႇလႆႈ။ RCSS ၵေႃႈယူႇသုၼ်ႇ RCSS၊ SSPP ယူႇသုၼ်ႇ SSPP၊ ၵူၼ်းမိူင်းယူႇသုၼ်ႇၵူၼ်းမိူင်း။ တႄႇဝႃႈ ၼင်ႇႁိုဝ်ပေႃးတေယူႇႁူမ်ႈၵၼ်ၵႂႃႇလႆႈ ႁူမ်ႈပိုင်ႈၵူၺ်ႈ ပိုင်ႈငၢမ်းငၢမ်း ပိုင်ႈၵူၺ်ႈ ႁႂ်ႈဝႃႈၼႆၵေႃႈ ပိုင်ႈၽိူဝ်ႁူမ်ႈငဝ်းၵၼ်ၵႂႃႇ။ မိူၼ်ၼင်ႇ ၵူၼ်းမိူင်းၼႆႉ ပဵၼ်တူၼ်ႈမႆႉယႂ်ႇ တူၼ်ႈမႆႉလူင်၊ သူပဵၼ်သိုၵ်း သူတေမႃးသေႃႉႁူမ်ႈၽူၺ်းမၼ်း ႁူမ်ႈငဝ်းမၼ်းၼႆၵေႃႈ ယႃႇ တႃႇတေလၢၼ်ႉၵိင်ႇလၢၼ်ႉၽိူဝ် တႃႇတေႁဵတ်းႁႂ်ႈဝႂ်မၼ်းႁူင်ႈ ဢမ်ႇၸႂ်ႈၶၢဝ်းယၢမ်းမၼ်းၼႆႉၼၼ်ႉ ႁႂ်ႈပေႃးယူႇၸွမ်းၵၼ်ၵႂႃႇလႆႈၼၼ်ႉ ၸွမ်းသၽႃႇဝၼၼ်ႉ မၼ်းလူဝ်ႇလႆႈမီးပၢင်ၵုမ်ၸိူင်ႉၼႆ မႃးလႅၵ်ႈလၢႆႈၵၼ်ၼႃႇ။ တေမႃးလၢႆႉသူတ်းလႃႈဝႃႈ မႃးလႃႇၵၼ်ဝႃႈ ဢၢႆႈပၢင်ၽႃႉ ဢၢႆႈယွတ်ႈသိုၵ်းဝႃႈ ဢၢႆႈၵူၼ်းမိူင်းဝႃႈ ဢၢႆႈသူႉဝႃႈ ဢၢႆႈၸိူင်ႉၼၼ်ၸိူင်ႉၼႆ တေဢမ်ႇမီးဢႃႈ။ ၶေႃႈၵႂၢမ်းၸိူင်ႉၼႆ လွင်ႈတေပဵင်းၸင်းၵၼ် လွင်ႈတေလႃႇၵၼ် လွင်ႈတႃႇတေဝၢင်းၵၼ်ၵေႃႈ တေဢမ်ႇမီးဢႃႈ။ ၼၼ်ႉၼႆႉ မၼ်းၵေႃႈတေလူတ်းယွမ်းလူင်း ယွၼ်ႇႁႃၵၼ် တင်းသၢမ်ၽၢႆႇ လူဝ်ႇယွၼ်ႇႁႃၵၼ်ၶႃႈၼႃႇ လူဝ်ႇယွၼ်ႇႁႃၵၼ်။ ၵူၼ်းမိူင်း ၼင်ႇပႃႈ ၵူၼ်းမိူင်းမၢႆၼိုင်ႈ တပ်ႉသိုၵ်းမၢႆသွင် ၼႃႇ ႁဵတ်းၼႆ လူဝ်ႇလႆႈယွၼ်ႇႁႃၵၼ် ႁဵတ်းပၢင်ၵုမ်ၼိူဝ်ၵၼ် လူဝ်ႇလႆႈဝၢင်းပၵ်းပိူင်ၵၼ်။ ပိူၼ်ႈႁွင်ႉဝႃႈ ဢဝ် NCA ဢဝ် NCA ၼၼ်ႉၼႃႇ သွင်တပ်ႉသိုၵ်း လႄႈတင်းၵူၼ်းမိူင်း မႃးဢဝ် NCA ၵၼ် မႃးဝၢင်းပၵ်းပိူင်ၵၼ် ဝၢင်းပေႃႇလသီႇၵၼ် တင်ႈပဵၼ်ငဝ်ႈငုၼ်း ၵေႃႇမတီႇ ၵမ်မၵၢၼ် ၶိုၼ်ႈမႃးၼေႃႈ တင်ႈဢဝ်ၶဝ်ႈမႃးပဵၼ်တူဝ်တႅၼ်းၵမ်မၵၢၼ် ၼႂ်းၸုမ်းပေႃႇလသီႇၼႆႉ တွၼ်ႈတႃႇတေဝၢင်းပေႃႇလသီႇ ႁဝ်းၶႃႈတေယူႇႁူမ်ႈၵၼ်ၵႂႃႇ။ ဢမ်ႇၸႂ်ႈဝႃႈ မႃးႁူမ်ႈတုမ် ႁႂ်ႈမၼ်းပဵၼ်တပ်ႉသိုၵ်းလဵဝ်ၵၼ် SSPP မႃးပဵၼ် RCSS မူတ်းမူတ်းၼႆၵေႃႈ ဢမ်ႇၸႂ်ႈ၊ RCSS ၵေႃႈပဵၼ် SSPP တင်းမူတ်းၼႆၵေႃႈ ဢမ်ႇၸႂ်ႈ။ ဢၼ်ၼႆႉ ႁဝ်းဝႃႈ မႃးဝၢင်းပၵ်းပိူင်ၵၼ် မႃးႁဵတ်းပၢင်ၵုမ်လႅၵ်ႈလၢႆႈၵၼ် မိူၼ်ၸိူင်ႉၼင်ႇ ပိူၼ်ႈႁဵတ်းပၵ်းပိူင် NCA ၵူႈဝၼ်းၼႆႉ CSU ဢၼ်ဝႃႈၼၼ်ႉၼႃႇ။ ဢၼ်ၼႆႉၵေႃႈ တၢင်းၽၢႆႇတႆးႁဝ်း တေႃႇတႆးႁဝ်းၵေႃႈ လူဝ်ႇလႆႈႁဵတ်းၵၼ် ၸၢဝ်းၶိူဝ်းႁဝ်း လူဝ်ႇလႆႈဢုပ်ႇဢူဝ်းၵၼ်ၼၼ်ႉၼႃႇ။ သွင်တပ်ႉသိုၵ်းႁႄႉ တင်းၵူၼ်းမိူင်းႁႄႉၼႃႇ လူဝ်ႇလႆႈမီးပၢင်ၵုမ်ၵၼ်ၶိုၼ်ႈမႃး။ ပေႃးဝႃႈသူဢမ်ႇၵိၼ်သူးၵိၼ်လၢပ်ႈ ၼိူဝ်ၶႄႇၼိူဝ်မၢၼ်ႈၼႃႇ ၽႂ်ၵေႃႈဢမ်ႇၼႄးၽႂ်။ ၶူဝ်းၶဵဝ်ၵေႃႈဢမ်ႇမႃးၼႄးၶူဝ်းလၢႆးဝႃႈပဵၼ်ၸႂ်မၢၼ်ႈ၊ ၶူဝ်းလၢႆးၵေႃႈတေဢမ်ႇၵႂႃႇၼႄးၶူဝ်းၶဵဝ်ဝႃႈပဵၼ်ၸႂ်မၢၼ်ႈ၊ ပဵၼ်ၸႂ်ဝႃႉ ပဵၼ်ၸႂ်လွႆ ပဵၼ်ၸႂ်ၸိူဝ်ႉၶိူဝ်းၸၢဝ်းၶိူဝ်းၼႆႉ ၽႂ်တေဢမ်ႇဝႃႈၽႂ်။ ၵူၼ်းမိူင်းၵေႃႈတေဢမ်ႇၼႄးၽႂ်လႂ်။ ႁႂ်ႈမၼ်းပဵၼ်လွင်ႈယုမ်ႇယမ် လွင်ႈၵိူဝ်းၵုမ်ၵၼ် လွင်ႈမၼ်ႈၸႂ်ၵၼ်ၶိုၼ်ႈမႃးၼႃႇ။ ႁႃတိူဝ်ႉတၢင်း ၶႃႈလၢတ်ႈၼႄတၢင်းဢွၵ်ႇမၼ်းၶႃႈၼႃႇ ဝႃႈႁဝ်းလူဝ်ႇလႆႈမီးပၢင်ၵုမ်ၶိုၼ်ႈမႃး ႁဵတ်းပၢင်ၵုမ်တီႈလႂ်တီႈၼိုင်ႈ တေႁဵတ်းတီႈလွႆတႆးလႅင်းၼႆႉ တေႁဵတ်းငဝ်ႈငုၼ်းဝၢၼ်ႈႁႆးၼႆႉ လိုဝ်ဝႃႈတေႁဵတ်းၼႂ်းမိူင်းတႆးပွတ်းလႂ်ပွတ်းၼိုင်ႈ ၼႆႉလူဝ်ႇလႆႈမီးတိူဝ်ႉတၢင်း ၵူၼ်းဝၢၼ်ႈၵူၼ်းမိူင်းၵေႃႈတေၶၢမ်ႇသုမ်းၶၢဝ်းယၢမ်းၵႂႃႇႁဵတ်းပၢင်ၵုမ် ၵႂႃႇၶိုၼ်ႈႁွတ်ႈပၢင်ၵုမ် RCSS SSPP လႅၵ်ႈလၢႆႈပဵၼ်ႇၵၼ်။ ဢမ်ႇၸႂ်ႈဝႃႈ 55 ၸႄႈဝဵင်း ႁႂ်ႈမႃးၵၼ်ၵူႈၵေႃႉ ဢမ်ႇၸႂ်ႈ။ သူင်ႇတူဝ်တႅၼ်းမႃးၵူၺ်း။ တပ်ႉသိုၵ်း RCSS ႁႂ်ႈမႃးတင်းမူတ်းၵေႃႈ ဢမ်ႇၸႂ်ႈ။ SSPP ႁႂ်ႈမႃးတင်းမူတ်းၵေႃႈ ဢမ်ႇၸႂ်ႈ။ သူင်ႇတူဝ်တႅၼ်းမႃးၵူၺ်း။ တွၼ်ႈတႃႇတေမႃးႁပ်ႉႁူႉလွင်ႈ ၶႂ်ႈလၢတ်ႈၶႂ်ႈၸႃ မႅင်ႇၵၼ်လုၵ်ႉၶိုၼ်ႈလၢတ်ႈၶေႃႈၵႂၢမ်း ၵေႃႉ 2 ၼႃးထီး 2 မိၼိတ်ႉ 3 မိၼိတ်ႉ 5 မိၼိတ်ႉ 1 ၸူဝ်ႈမူင်း ၵေႃႈဝႃႈ ဢဝ်လွင်ႈလမ်ႇလွင်ႈ ဢဝ်လွင်ႈတီႈဢၼ်ၵူၼ်းဝၢၼ်ႈၵူၼ်းမိူင်း ၶႂ်ႈလႆႈလွင်ႈ ၶႂ်ႈလႆႈလွင်ႈသုၼ်ႇလႆႈသုၼ်ႇပဵၼ် လွင်ႈတေပဵၼ်မႃးလႆႈၼၼ်ႉ ဢၼ်ၼၼ်ႉၼႃႇ မၼ်းတွင်ႈမီးလွင်ႈၽိတ်းလွင်ႈထဵင်ၵၼ် လွင်ႈဢၼ်ၼႆႉၵၼ်ၼႆႉ တွင်ႈၵႆႉလႆႈလွင်ႈလီမႃး ၼေႃႈ။ တူၺ်းၶႃႈလႄႈ ၾူၼ်တူၵ်းယဝ်ႉ ၼမ်ႉထူမ်ႈယဝ်ႉ တွင်ႈၵႆႉ သဵၼ်ႈတၢင်းသၢႆတၢင်းၼႆႉ တွင်ႈၵႆႉႁၢင်ႈလီၶိုၼ်ႈမႃး မၼ်းၵေႃႈတေမီးလွင်ႈ ၶဝ်ဝႃႈ ฟ้าหลังฝนย่อมงดงามเสมอ ၼႆ တၢင်းၵႂၢမ်းထႆးဝႃႈ။ ဢၼ်ၼႆႉၵေႃႈမိူၼ်ၵၼ် ႁဝ်းၽိတ်းၵၼ်ယဝ်ႉ ႁဝ်းထဵင်ၵၼ်ယဝ်ႉ ႁဝ်းမေႃးၵၼ်ယဝ်ႉ ႁဝ်းလႅၵ်ႈလၢႆႈပဵၼ်ႇပၢႆႇၵၼ်ယဝ်ႉ မၼ်းၵေႃႈတေလႆႈလွင်ႈလီၶိုၼ်ႈမႃး ၶႃႈၼႃႇ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင် တပ်ႉသိုၵ်း လႄႈ ၽူႈမီးပၢႆးႁူႉ ၽူႈလူင်ႉလႅၼ်ႇမၢႆ လွင်ႈတၢင်းႁူႉၶဝ် ဢမ်ႇဝႃႈပဵၼ်ပႃႇတီႇၵၢၼ်မိူင်းၵေႃႈလီ ပႃႇတီႇသိူဝ်ၽိူၵ်ႇ ပႃႇတီႇႁူဝ်သိူဝ် ပႃႇတီႇၼူၵ်ႉယုင်း ပႃႇတီႇသင်ႇသီႇ ပႃႇတီႇသင်ၵေႃႈယဝ်ႉၼႃႇ တီႈဢၼ်ၵူၼ်းတႆးႁဝ်းၶဝ် ၸၢဝ်းၶိူဝ်းႁဝ်းလႆႈၶဝ်ႈၵႂႃႇပဵၼ်တူဝ်တႅၼ်းယူႇၼၼ်ႉ ၸႃႉၸိူဝ်းၼၼ်ႉ သူၵေႃႈလူဝ်ႇလႆႈလူင်းမႃး သူလူဝ်ႇလႆႈဢွၼ်ႁူဝ်ၽူဝ်းၼႃႈ ႁႂ်ႈပဵၼ်ပၢင်ၵုမ်လႅၵ်ႈလၢႆႈၵၼ်ၶိုၼ်ႈမႃး။ ပေႃးပဵၼ်ၸိူင်ႉၼႆမႃး လွင်ႈပူၼ်ႉပႅၼ်ၵၼ်ၵေႃႈတေလူတ်းယွမ်းလူင်း ယဝ်ႉလွင်ႈထၢင်ႇထိူမ်ၵၼ်ၵေႃႈတေလူတ်းယွမ်းလူင်း။ မီးသင်ၵေႃႈဢဝ်မႃးဢုပ်ႇၵၼ်ၼႂ်းပၢင်ၵုမ် ဢမ်ႇလီၵႂႃႇသေႇၼႄၵၼ်ၼႂ်းသူဝ်ႇသျႄႇမီႇတီႇယႃႇ ဢမ်ႇလီၵႂႃႇလႃႇဝႃႈႁင်းၵၼ် ဢမ်ႇလီၵႂႃႇၼႄႁင်းပၼ် ယူႇလွႆတႆးလႅင်းႁႂ်ႈသေႇၼႄ SSPP ယူႇငဝ်ႈငုၼ်းဝၢၼ်ႈႁႆးႁႂ်ႈသေႇၼႄ RCSS ၵူၼ်းမိူင်းၵေႃႈယူႇတီႈမိူင်းထႆးႁႄႉ ယူႇတီႈၼွၵ်ႈမိူင်းႁႄႉ ယူႇတီႈတၢင်ႇမိူင်းႁႄႉ ႁႅင်းၵၢၼ်လႅၼ်မိူင်းၼၼ်ႉ ၵူၼ်းၼႂ်းမိူင်းႁဝ်းယူႇတီႈ ယူႇၵေႃႉတီႈၵေႃႉတၢင်းႁႄႉ ယူႇမူၵ်းၸွၵ်းမူၵ်းယွမ်ႇမူၵ်းယုမ်ႇႁႄႉၵေႃႈ မႃးလၢႆႉသူတ်း ၼႄးသၢႆႉၼႄးၶႂႃ ၼႄးပွတ်းႁွင်ႇပွတ်းၸၢၼ်း ၼႄးၶူဝ်းၶဵဝ်ၶူဝ်းလၢႆး သိုၵ်းၵေႃႈဝၢင်း ၵူၼ်းမိူင်း ၵူၼ်းမိူင်းၵေႃႈဝၢင်းသိုၵ်း ဢမ်ႇလႆႈတီႈပွင်ႇမၼ်း ႁဝ်းၵေႃႈပဵၼ် ဢမ်ႇပူၼ်ႉၸၢတ်ႈပၢၼ်ၶႃႈလႆႈ ၼေႃႈ ႁဝ်းဢမ်ႇပူၼ်ႉၸၢတ်ႈပၢၼ်ၶႃႈလႆႈ။ ၵၢပ်ႈမိူဝ်ႈလဵဝ်ၼႆႉ ႁဝ်းဢမ်ႇလူဝ်ႇၵႂႃႇၼႄးမၢၼ်ႈ ဢမ်ႇလူဝ်ႇၵႂႃႇၼႄးဝႃႉ ဢမ်ႇလူဝ်ႇၵႂႃႇၼႄးၶႄႇယဝ်ႉ ၵူႈဝၼ်းၼႃႇ ႁဝ်းလူဝ်ႇၼႄးတူဝ်တႆးႁဝ်း တႆးႁဝ်းႁဵတ်းပဵၼ်ၶႃႈ ၵူႈဝၼ်းၼႃႇ တပ်ႉသိုၵ်းႁဵတ်းပဵၼ် ၼေႃႈ တပ်ႉသိုၵ်းႁဵတ်းပဵၼ်ၶိုၼ်ႈမႃးၵူႈဝၼ်းၼႃႇ ၵွပ်ႈၶႂ်ႈမီးဢႃႇၼႃႇ ၵွပ်ႈၶႂ်ႈတဵၵ်းတဵင် ၵွပ်ႈၶႂ်ႈလႆႈၼႃႈတီႈ ၵႃႈၼၼ်ႉၵူၺ်း ဢမ်ႇၶႂ်ႈလႆႈဝၢၼ်ႈမိူင်းၸႅတ်ႈၸၢင်ႇ ဢမ်ႇၶႂ်ႈလႆႈၸိူဝ်ႉၶိူဝ်းၸႅတ်ႈၸၢင်ႇ ဢမ်ႇႁၵ်ႉပေႃႈမႄႈၵူၼ်းမိူင်းၸႅတ်ႈၸၢင်ႇ တီႈသူၸဝ်ႈႁဵတ်းယူႇၵူႈဝၼ်းၼႆႉ ဢၼ်လွင်ႈပူၼ်ႉမႃးၶၢဝ်းတၢင်းပၢၵ်ႇပီႁဵင်ပီၼၼ်ႉ ႁဝ်းဢမ်ႇလူဝ်ႇၵႂႃႇၶႆႈၶိုၼ်းဝၼ်း ပိုၼ်းဝၼ်းလင်ယဝ်ႉ။ ပေႃးမႃးဝူၼ်ႉတူၺ်းၵူႈဝၼ်းၼႆႉ မၼ်းပဵၼ်တီႈတပ်ႉသိုၵ်းႁဵတ်းပဵၼ်ၵူၺ်းၶႃႈ။ ၵွပ်ႈလွင်ႈဢႃႇၼႃႇသူၸဝ်ႈၼႃႇ သူဢဝ်ပေႃႇလသီႇ ဢဝ်ပၵ်းပိူင်သိုၵ်းမႃးၸႂ်ႉတေႃႇၵူၼ်းမိူင်း မၼ်းထုၵ်ႇ။ သူဢဝ်ပၵ်းပိူင်တပ်ႉသိုၵ်းသူၵႂႃႇၸႂ်ႉၸွမ်းတပ်ႉသိုၵ်းထႅင်ႈၸုမ်းၵေႃႈ မၼ်းဢမ်ႇလႆႈ။ လွင်ႈၼႆႉမၼ်းဢမ်ႇလႆႈ လွင်ႈငမ်းယဵၼ်ၶိုၼ်ႈမႃး ဢမ်ႇလႆႈလွင်ႈထၢင်ႇထိူမ်ၵၼ်ၶိုၼ်ႈမႃး ဢမ်ႇလူတ်းယွမ်းလူင်း မၼ်းၵေႃႈတေပဵၼ်ၾႆးႁေ ပဵၼ်ၽိုၼ်းႁေ လုၵ်ႉသုမ်းၵႂႃႇႁဵတ်းၼႆ မႃးတၢင်ႇလူင်းၼိူဝ်ၽိတ်းၼႃႇၽိတ်း ၶႃႈႁၼ်ယူႇၵူႈဝၼ်းၼႆႉ။ ၵမ်းၶူဝ်းၶဵဝ်ဝႃႈ ၺွပ်းလႆႈၶူဝ်းလၢႆး၊ ၵမ်းၶူဝ်းလၢႆးဝႃႈ ၺွပ်းလႆႈၶူဝ်းၶဵဝ်၊ ယိုတ်းလႆႈၵွင်ႈသူ ယိုတ်းလႆႈၵွင်ႈၵၢင်ႇသူ လႃႇဢၢႆႈမႃလၢႆး လႃႇဢၢႆႈမႅင်းမူၼ်းၶဵဝ်ၼႆႉ မၼ်းလႆႈလွင်ႈႁၢင်ႈလႃႇၵၼ်ၶိုၼ်ႈဝႃႈ ၶိုၼ်ႈမႃးၵူႈဝၼ်းၼႃႇ တၢင်ႇလူင်းၼိူဝ်ၽဵတ်ႉၼႃႇ။ တီႈတႄႉမၼ်းၵေႃႈဢမ်ႇၸႂ်ႈတင်းမူတ်းၵေႃႈ ၼႂ်းဝၢၼ်ႈႁႆးမၼ်းၵေႃႈဢမ်ႇၸႂ်ႈတင်းမူတ်း မၼ်းပဵၼ်တီႈလႂ်တီႈၼိုင်ႈ ဝၢၼ်ႈလႂ်ဝၢၼ်ႈၼိုင်ႈ ဢဝ်မႃးတၢင်ႇၼိူဝ်ၽဵတ်ႉ မၼ်းၵေႃႈပႃၼဝ်ႈတူဝ် မၼ်းၵေႃႈၼဝ်ႈတင်းသႃႇ မိူၼ်ၼင်ႇ ႁႂ်ႈပဵၼ်လွႆတႆးလႅင်းတင်းသဵင်ႈ ၸုမ်း RCSS တင်းမူတ်းၼႆႉ တီႈလႂ်တီႈၼိုင်ႈၵၼ်ၼၼ်ႉၵူၺ်း ႁဵတ်းၽိတ်းႁဵတ်းဢီႈသင်ၵႂႃႇ တီႈသူမႃးတၢင်ႇလူင်းၼႃႇ မၼ်းဢမ်ႇၸႂ်ႈတင်းမူတ်း။ ပွတ်းႁွင်ႇတင်းမူတ်းၵေႃႈဢမ်ႇၸႂ်ႈ၊ ပွတ်းၸၢၼ်းတင်းမူတ်းၵေႃႈဢမ်ႇၸႂ်ႈ ႁဵတ်းၼႆ ႁဝ်းဝႃႈ။ တႄႇဝႃႈ ၵူၼ်းဢၼ်လႆႈတူၺ်းၵႂႃႇၼိူဝ်သူဝ်ႇသျႄႇမီႇတီႇယႃႇၼၼ်ႉ သျႄးၵႂႃႇ ၵူတ်းလၢႆႉၵႂႃႇ ပၼ်တၢင်းႁၼ်ထိုင်ၵႂႃႇ လႃႇၵႂႃႇၼႆႉ ဢၼ်ၼႆႉၵေႃႈ ပေႃးဝႃႈတူၺ်းၵႅပ်ႈၵႅပ်ႈ တူၺ်းၼႂ်းၾဵတ်ႉၼႂ်းလၢႆးၵူၺ်း တူၺ်းဢၼ်တၢင်ႇလူင်းမႃး။ ထၢမ်ဝႃႈလွင်ႈတႄႉၵေႃႈ မၼ်းၵေႃႈတေတႄႉယူႇ၊ မၢင်ၶလိပ်ႉၵေႃႈတႄႉ မၢင်ၶလိပ်ႉၵေႃႈဢမ်ႇတႄႉ၊ မၢင်ၶလိပ်ႉၵေႃႈပဵၼ်ၶလိပ်ႉၵဝ်ႇၵဝ်ႇ တတ်းတေႃႇမႃး လိုဝ်ဝႃႈပဵၼ်ဢၼ်ၵဝ်ႇဢၼ်မွၼ် မႃးတၢင်ႇလူင်းယဝ်ႉ တၢင်ႇလူင်းထႅင်ႈ ၼႆၼၼ်ႉၼႃႇ ႁဝ်းဝႃႈ။ ဢၼ်တႄႉမၼ်းၵေႃႈတေမီး ဢၼ်မႂ်ႇမၼ်းယူႇ တႄႇၵမ်ႈၽွင်ႈၼႆႉ ဢမ်ႇလႆႈထတ်းၽွင် ဢၼ်လႂ်တႄႉ ဢၼ်လႂ်ဢမ်ႇတႄႉ ဢၼ်လႂ်ပွမ် ဢၼ်လႂ်ဢမ်ႇပွမ် ၼေႃႈ။ ၵွပ်ႈၼၼ် ၼင်ႇႁိုဝ်ပေႃးႁႂ်ႈမီးလွင်ႈလူတ်းယွမ်းမႃႇၼႃႉၵၼ်ၼႃႇ ၼင်ႇႁိုဝ်ပေႃးပွင်ႇၸႂ်ၵၼ်ၼႃႇ ၼင်ႇႁိုဝ်ပေႃးယူႇငၢႆႈၵိၼ်လူမ်ၵႂႃႇၼႃႇ ၶႃႈဝၢၼ်ႈၵူၼ်းမိူင်း ၵေႃႈတေဢမ်ႇသုမ်းၶၢဝ်းယၢမ်း တႃႇတေႁႃလဵင်ႉပၢၵ်ႇလဵင်ႉတွင်ႉ တႃႇတေႁဵတ်းလွင်ႈလူႇလွင်ႈတၢၼ်း လွင်ႈပၢႆးပိင်ႇၺႃႇ လွင်ႈပၢႆးမၢၵ်ႈမီး လွင်ႈၽိင်ႈငႄႈၽိင်ႈထုင်း ႁႃတၢင်းႁူႉ ႁႃလဵင်ႉပၢၵ်ႇလဵင်ႉတွင်ႉ ႁႃလဵင်ႉတူဝ်ၸဝ်ႈၵဝ်ႇ ႁႂ်ႈပေႃးသၢင်ႈတူဝ်ၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင်မႃးၵူႈဝၼ်းၼႃႇ။ ၼႆႉ လူဝ်ႇလႆႈမီးပၢင်ၵုမ်လႅၵ်ႈလၢႆႈပိၼ်ႇပၢႆႇၵၼ် တင်းသၢမ်ၽၢႆႇသၢမ်တၢင်း သၢမ်ၶႃၵဵင်းယိုတ်းမၼ်ႈ။ သူတူၺ်းလူး 50 ပီ လိုဝ်ဝႃႈ 32 ပီ ၶွင်ဝၢၼ်ႈႁႆးလႄႈ မိူင်းလႃးလႄႈ ပၢင်သၢင်းၼႆႉ ၼမ်ႉတွၼ်းၽွၼ်းလီမၼ်း လႆႈၶိုၼ်ႈမႃး။ မိူင်းလႃးပိူၼ်ႈ ၵၢၼ်မၢၵ်ႈမီးပိူၼ်ႈ သဵတ်ႇထၵိတ်ႉပိူၼ်ႈ ထုရၵိတ်ႉပိူၼ်ႈ ၼေႃႈ ၵၢၼ်တူဝ်းတွၼ်းပိူၼ်ႈၶိုၼ်ႈမႃး ပဵၼ်ႁိုဝ် ပဵၼ်တိုၵ်း ပဵၼ်ၸၼ်ႉ ပဵၼ်ၶွၼ်ႇၵရိတ်ႉ ပဵၼ်တီႈၵႃႉၶၢႆၶွင် မၼ်းယႂ်ႇတူဝ်းတွၼ်းၶိုၼ်ႈမႃး ၽတ်ႉထၼႃးၶိုၼ်ႈမႃး ဢမ်ႇၸႂ်ႈၵၼ်ၼႆႉ မၢင်ႉၶၢင်ႉၶိုၼ်ႈမႃးၼႃႇ။ မိူၼ်ၼင်ႇပၢင်သၢင်းၵေႃႈလီ ပၢင်သၢင်းၵေႃႈပဵၼ်တိုၵ်းပဵၼ်ႁၢင်ႈ ပဵၼ်ထၼုၼ်ႁူၼ်တၢင်း ပဵၼ်လူတ်ႉပဵၼ်ၵႃး ၶွင်ၶိူင်ႈလၢၵ်ႈၼၢၵ်ႈ ၶွင်ၵွင်ႈၵၢင်ႇ လွင်ႈပၢႆးယူႇလီ လွင်ႈပၢႆးလွတ်ႈလႅဝ်းသဝ်းၶေႃ လွင်ႈထၢင်ႇႁၢင်ႈၵႃႉၶၢႆပိူၼ်ႈၵေႃႈ တိူဝ်းတွၼ်းၶိုၼ်ႈမႃး။ ပေႃးမႃးတူၺ်း ၶူဝ်းၶဵဝ်ၶူဝ်းလၢႆးၵူႈဝၼ်းၼႆႉ တိုၵ်ႉပဵၼ်ႁိုဝ်ဝႆႉလႃႇ၊ တိုၵ်ႉယူႇၼႂ်းႁူၺ်ႈၼႂ်းလွႆ တိုၵ်ႉယူႇၼႂ်းပႃႇၼႂ်းထိူၼ်ႇ တိုၵ်ႉပဵၼ်ထၼုၼ်လိၼ်လႅင်ယူႇ၊ တိုၵ်ႉပဵၼ်ႁိူၼ်းမုင်းလဵၵ်းသင်ႇၵသီၵဝ်ႇၵဝ်ႇယူႇ။ တွင်ႈပႆတိူဝ်းတွၼ်းမိူၼ်တင်းသွင်တပ်ႉၸုမ်းၼႆႉႁိုဝ်၊ တွင်ႈပႆတိူဝ်းတွၼ်း ၼႂ်းၶၢဝ်းတၢင်း 32 ပီ လိုဝ်ဝႃႈ ၼႂ်းၶၢဝ်းတၢင်း 50 ပီ ပီၵွၼ်းငိုၼ်း လိုဝ်ပီၵွၼ်းၶမ်း ပီတႆးႁဝ်းၼႃႇ တွင်ႈမီးလွင်ႈတိူဝ်းတွၼ်းၶိုၼ်ႈမႃး၊ ၵူၼ်းမိူင်းႁဝ်း တွင်ႈမီးလွင်ႈတိူဝ်းတွၼ်းၶိုၼ်ႈမႃး။ တွင်ႈလႆႈၼမ်ႉတွၼ်းၽွၼ်းလီႁင် တီႈၶႃႈႁႅမ်တၢႆၵၼ် ပိုတ်းယိုဝ်းၵၼ်ယူႇၵူႈဝၼ်း တွင်ႈလႆႈလွင်ႈၼမ်ႉတွၼ်းၽွၼ်းလီၵႂႃႇ။ ဢမ်ႇလႆႈ ဢမ်ႇမီးႁင်တိူဝ်းတွၼ်းၶိုၼ်ႈမႃး။ တူၺ်းၸၢဝ်းၶိူဝ်းပိူၼ်ႈလႄႈ ပိူၼ်ႈလႆႈလီၵႂႃႇယဝ်ႉ၊ ဝႃႉပိူၼ်ႈလႆႈလီၵႂႃႇမိူဝ်ႈလဵဝ်။ ပဵၼ်ႁိုဝ် တပ်ႉသိုၵ်းၵေႃႈ ၼမ်ယႂ်ႇၼမ်ၶိုၼ်ႈမႃး ဢဵၼ်ႁႅင်းယႂ်ႇၶိုၼ်ႈမႃး ဢမ်ႇၸႂ်ႈၶႃႈၼႄႇ။ ပၢႆးမၢၵ်ႈမီးပိူၼ်ႈၵေႃႈ တိူဝ်းတွၼ်းၶိုၼ်ႈမႃး ပိူၼ်ႈၵႃႉၶၢႆဢွၵ်ႇၼွၵ်ႈမိူင်းလႆႈ။ တႄႇဢၼ်တီႈၼႃႈတီႈၵုမ်းၵမ်ၶွင် SSPP လႄႈ RCSS ၵူႈဝၼ်းၼႆႉ ပဵၼ်ၸိူင်ႉႁိုဝ်ဝႆႉလႃႇ။ ၶႃႈဝၢၼ်ႈၵူၼ်းမိူင်းၵေႃႈ တိုၵ်ႉတုၵ်ႉၶဝႆႉယူႇ။ ၵႃႉၶၢႆဢွၵ်ႇၼွၵ်ႈမိူင်းဢမ်ႇလႆႈ၊ ၽုၵ်ႇမၼ်းဢမ်ႇလႆႈ၊ ၽုၵ်ႇဢွႆႈဢမ်ႇလႆႈ၊ ၽုၵ်ႇမၢၵ်ႇပၵ်းဢမ်ႇလႆႈ၊ ၽုၵ်ႇၽၵ်းၶဵဝ်ဢမ်ႇလႆႈ၊ တေၶၢႆတေႃႇၽႂ်ၵေႃႈလႆႈ၊ ၶၢႆဢွၵ်ႇမိူင်းထႆးဢမ်ႇလႆႈ၊ ၶၢႆဢွၵ်ႇမိူင်းၶႄႇဢမ်ႇလႆႈ၊ ဢမ်ႇၸႂ်ႈၶႃႈၼႄႇ။ မၢၼ်ႈၵေႃႈႁႄႉၵင်ႈ ၶႄႇၵေႃႈႁႄႉႁၢမ်ႈ ဢမ်ႇၸႂ်ႈၶႃႈၼႄႇ။ တူၺ်းမၢၼ်ႈလူး ၵူႈဝၼ်းၼႆႉ ၶဝ်ပဵၼ်မိတ်ႉလီ ပဵၼ်ဢူၺ်းလီၼွၵ်ႈမိူင်း ဢမ်ႇၸႂ်ႈၶႃႈၼႄႇ။ တႄႇလႃႉမိူင်းၵမ်ႉထႅမ်ၶဝ်မႃး ၵွမ်ႉတီႈတႄႉတႄႉ ပိူၼ်ႈပၼ်ငိုၼ်းမႃးၼႆႉ တႃႇတေပူၵ်းပွင်ၵူၼ်းမိူင်း တႃႇတေပူၵ်းပွင်ပေႃႈမႄႈၵူၼ်းမိူင်း တႃႇတေပူၵ်းပွင်ၵူၼ်းၼႂ်းၵူႈၸၢဝ်းၶိူဝ်း ပီႈတွင်ႇသု မျၢၼ်ႇမႃႇၼႆႉငၢၼ်းတေႃႇၼႆႉ တႄႇမၢၼ်ႈဢဝ်မႃးပဵၼ်ငိုၼ်းၼႂ်းၵွင်တပ်ႉၶဝ်ၵူၺ်း၊ ပူၵ်းပွင်တပ်ႉၸုမ်းၶဝ်ၵူၺ်း၊ ပူၵ်းပွင်လုၵ်ႈမေး လုၵ်ႈလၢင်းၼၢင်းမေးၶဝ်ၵူၺ်း၊ ပူၵ်းပွင်လိၵ်ႈလၢႆးပၢႆးပိင်ႇၺႃႇၶဝ်ၵူၺ်း။ တႄႇၸၢဝ်းၶိူဝ်းပီႈၼွင်ႉႁဝ်း ဢမ်ႇလႆႈသင်၊ ဝႃႉဢမ်ႇလႆႈ ၶႄႇ ဝႃႉဢမ်ႇလႆႈ လွႆဢမ်ႇလႆႈ တႆးဢမ်ႇလႆႈ ၸၢဝ်းၶိူဝ်းဢမ်ႇလႆႈ ၶၢင်ဢမ်ႇလႆႈ ဢီႈသင်ဢမ်ႇလႆႈၶႃႈ။ မၢၼ်ႈလႆႈလုမ်းလုမ်း၊ ၶႄႇပၼ်မႃးၵေႃႈ မၢၼ်ႈလႆႈ၊ ရတ်ႉသျႃးပၼ်မႃးၵေႃႈ မၢၼ်ႈလႆႈ၊ သႁရတ်ႉဢမေႇရိၵႃႇ မိူင်းၼွၵ်ႈမိူင်းၼႃး ပိူၼ်ႈပၼ်မႃးၵေႃႈ မၢၼ်ႈလႆႈ၊ ၼမ်ႉလိၼ်ႁိၼ်ၽႃ မၢၼ်ႈလႆႈ၊ တပ်ႉသိုၵ်းမၢၼ်ႈလႆႈ။ ၶဝ်လႆႈသင်၊ ၶဝ်လႆႈမၢၵ်ႇမိုဝ်းၸိုၼ်းယၢမ်း၊ ၶွၼ်ႇႁဝ်း ၵူႈဝၢတ်ႇၵူႈသတၢင်ႇ ၵူႈဝၼ်းၼႆႉၵေႃႈ မၢၼ်ႈလႆႈလုမ်းလုမ်း။ ၶူဝ်းၶဵဝ်ၵေႃႈ ဢမ်ႇမႃးႁႄႉၵင်ႈလႆႈ၊ ၶူဝ်းလၢႆးၵေႃႈ ဢမ်ႇမႃးႁႄႉၵင်ႈလႆႈ၊ ဢမ်ႇၸႂ်ႈႁႃႉၼႆႉ။ ၼႂ်းၵူၼ်းမိူင်း ၼႂ်းၼႃႈတီႈၵုမ်းၵမ် ၶွင်ၶူဝ်းၶဵဝ်လႄႈ ၶူဝ်းလၢႆး ၵူႈဝၼ်းၼႆႉ ပဵၼ်ၸိူင်ႉႁိုဝ်ဝႆႉလႃႇ။ ပဵၼ်ၸိူင်ႉႁိုဝ်ဝႆႉ၊ တွင်ႈလႆႈၼမ်ႉတွၼ်းၽွၼ်းလီ တွင်ႈၶိုၼ်ႈယႂ်ႇမႂ်ႇသုင် ၵူႈဝၼ်းၼႆႉ တွင်ႈတူဝ်းတွၼ်းၶိုၼ်ႈမႃးၶႃႈၼႆႉ။ သူၵေႃႈႁၼ်ယူႇႁိုဝ်။ 50 ပီပူၼ်ႉမႃး 30 ပီပူၼ်ႉမႃး ဢၼ်ၵေႃႇတင်ႈတပ်ႉၸုမ်းသူ တင်ႈလုၵ်ႉၽိုၼ်ႉသူ ဢၼ်ၼႆႉ ပေႃးဝႃႈႁဝ်းသၢမ်ၶႃၵဵင်း ဢမ်ႇမႃးႁဵတ်းပၢင်ၵုမ်ၵၼ် ဢမ်ႇမႃးလႅၵ်ႈလၢႆႈပိၼ်ႇပၢႆႇၵၼ် ဢမ်ႇမႃးႁဵတ်းပၢင်ၵုမ်လႅၵ်ႈလၢႆႈ ပၢင်ၵုမ်ၵၼ်ၼႆ တႃႇတေမီးလွင်ႈထၢင်ႇႁၢင်ႈၶိုၼ်ႈမႃးၼႆႉ 100 ပီတၢင်းၼႃႈ 100 ပီတၢင်းၼႃႈ 1000 ပီတၢင်းၼႃႈၵေႃႈ ဢမ်ႇလွင်ႈမီးလွင်ႈၶိုၼ်ႈယႂ်ႇမႂ်ႇသုင်သင်။ လိၵ်ႈလၢႆးႁဝ်းၵေႃႈတေႁၢႆၵႂႃႇ၊ ၸိူဝ်ႉၶိူဝ်းႁဝ်းၵေႃႈတေႁၢႆၵႂႃႇ၊ ၵႂၢမ်းႁဝ်းၵေႃႈတေႁၢႆၵႂႃႇ။ ၵူႈဝၼ်းၼႆႉ ပိူၼ်ႈဢဝ်ၽိင်ႈငႄႈၽိင်ႈထုင်းပိူၼ်ႈ ဢဝ်ပၵ်းပိူင်ပိူၼ်ႈ ဢဝ်ၸိူဝ်ႉၶိူဝ်းပိူၼ်ႈ ၵႂၢမ်းလၢတ်ႈပိူၼ်ႈ လိၵ်ႈလၢႆးပိူၼ်ႈ မႃးဢူမ်ဢိုၼ် ၸၢဝ်းၶိူဝ်းတႆးႁဝ်း ၵူႈဝၼ်းၼႆႉ။ ပိူၼ်ႈၸုမ်းဢွၼ်ႇၸုမ်းဢိတ်း ပိူၼ်ႈမႃးမီးဢႃႇၼႃႇၼိူဝ် ၸၢဝ်းၶိူဝ်းတႆးႁဝ်း။ တွင်းၸႂ် ဢၼ်ၼႆႉ တွင်းသူပွင်ႇၸႂ်ဢိူဝ်ႈ။ ၼႆႉႁဝ်းတႆးၵၼ် တိုၵ်ႉတေမႃးၶႃႈႁႅမ်ၵၼ်ယူႇ ၵူႈဝၼ်းၼႃႇ ဢဝ်တၢႆၵၼ်ယူႇ။ တိုၵ်ႉဝႃႈ ၼႃႈတီႈၵဝ် ၼႃႈတီႈမႂ်းယူႇ။ မၼ်းမႃးသိုဝ်ႉၶဝ်ႈၼဵဝ် ဢၼ်ၼၼ်ႉၼေႃႈ။ ဢၼ်ၼႆႉ ဢမ်ႇသႄႉၽၢႆႇလႂ် ဢမ်ႇဝၢင်းၽၢႆႇလႂ်ဢႃႉ ၼႃႇ။ ႁဝ်းလူဝ်ႇလႆႈၶတ်းၸႂ် ဢမ်ႇဝႃႈတေပဵၼ်ၵူၼ်းႁုၼ်ႈမႂ်ႇ ဢမ်ႇဝႃႈတေပဵၼ်ၼေႃႇတႅၼ်းၶိူဝ်း ဢမ်ႇဝႃႈတေပဵၼ်ပူႇၵၢင်ႉပူႇႁဵင် ဢမ်ႇဝႃႈတေပဵၼ် ၸၢဝ်းဝၢၼ်ႈ ၸၢဝ်းႁႆႈ ၸၢဝ်းၼႃးၼေႃႈ လူဝ်ႇလႆႈမီးတူဝ်တႅၼ်းၶိုၼ်ႈမႃး လူဝ်ႇလႆႈသူင်ႇတူဝ်တႅၼ်းၶိုၼ်ႈမႃး ႁတ်းႁတ်းႁၢၼ်ႁၢၼ် တႃႇတေလုၵ်ႉလၢတ်ႈၶေႃႈၵႂၢမ်း တႃႇတေတၢင်ႇလၢတ်ႈ ၸႃႉၸိူင်ႉၼႆ။ မိူၼ်ၼင်ႇတပ်ႉသိုၵ်း RCSS ၵေႃႈ လူဝ်ႇလႆႈဝူၼ်ႉယဝ်ႉလွင်ႈၼႆႉ တႃႇတေၶဝ်ႈႁူပ်ႉထူပ်းၵူၼ်းမိူင်း။ တပ်ႉသိုၵ်း SSPP ဝၢၼ်ႈႁႆးၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ လူဝ်ႇလႆႈဝူၼ်ႉယဝ်ႉ တႃႇတေမီးလႅၵ်ႈလၢႆႈပိၼ်ႇပၢႆႇ တႃႇတေၶဝ်ႈထိုင်ၵူၼ်းမိူင်းၼေႃႈ တႃႇတေလႅၵ်ႈလၢႆႈၵၼ် ႁႂ်ႈမီးလွင်ႈသုၼ်ႇလႆႈလၢတ်ႈ လွတ်ႈလွတ်ႈလႅဝ်းလႅဝ်း သဝ်းၶေႃ ႁႂ်ႈမီးသုၼ်ႇ တႃႇတေယူႇႁူမ်ႈၵၼ်ၵႂႃႇၼႆႉၼႃႇ။ တူၵ်းယွၼ်းမႃးယဝ်ႉ သင်ႇၶႃႇရႁၢၼ်း တူၵ်းယွၼ်းမႃးယဝ်ႉ ၵူၼ်းမိူင်းတူၵ်းယွၼ်း ႁႂ်ႈသူပဵၼ်တပ်ႉသိုၵ်းဢၼ်လဵဝ်ၵၼ် မၼ်းပဵၼ်မႃးလႆႈၵူႈဝၼ်းၼႆႉ တူၵ်းယွၼ်းၵႂႃႇယဝ်ႉၼႆႉ။ တၢင်းလဵဝ်မိူဝ်ႈလဵဝ် ၵူၼ်းမိူင်းႁဝ်းလူဝ်ႇလႆႈၽွမ်ႉၸႂ်ၵၼ် ၵမ်ႉထႅမ်တပ်ႉသိုၵ်းလႂ်တပ်ႉသိုၵ်းၼိုင်ႈ ဢမ်ႇၼၼ်ၵေႃႈ ၼႄၵၢင်ၸႂ်ၶိုၼ်ႈမႃး ႁိုဝ်ဝႃႈ လူဝ်ႇလႆႈၽွမ်ႉတုမ်ၶွၼ်ႈၵၼ်ၶိုၼ်ႈမႃး ႁႂ်ႈပေႃးမီးပၢင်ၵုမ် တႃႇတေလႅၵ်ႈလၢႆႈပိၼ်ႇပၢႆႇၶိုၼ်ႈမႃးၼႆႉၼႃႇ။ ပေႃးႁဝ်းၶႃႈဢမ်ႇမူၼ်ႉမႄးတၢင်းဝူၼ်ႉမႂ်ႇမႂ်ႇ ဝူၼ်ႉမႂ်ႇမႂ်ႇ ႁဵတ်းမႂ်ႇမႂ်ႇ သၢင်ႈမႂ်ႇမႂ်ႇ ၼႄမႂ်ႇမႂ်ႇ ႁဝ်းၶႃႈၵေႃႈတေပဵၼ်ၶီႈၶႃႈပိူၼ်ႈၵႂႃႇ။ ထႅင်ႈဢိတ်းမႃး တႆးႁဝ်းၵေႃႈ လိူဝ်တေမီးသိူၵ်ႈပိုၼ်းမၼ်းၵေႃႈယဝ်ႉ ဢၼ်ၼႃႇ တေမီးသိူၵ်ႈပိုၼ်းမၼ်းၵေႃႈယဝ်ႉ ဝၼ်းမိူဝ်ႈၼႆႉၼႃႇ။ တူၺ်းလႄႈ ယၢင်းဝႃႈ ၶၢင်ဝႃႈ ပိူၼ်ႈပူၵ်းပွင်ၸၢဝ်းၶိူဝ်းပိူၼ်ႈၶိုၼ်း ပိူၼ်ႈယိုဝ်းမၢၼ်ႈ ပိူၼ်ႈဢဝ်လႆႈယၢင်ႇမၢၼ်ႈၽွင်ႈၵူႈဝၼ်းၼႆႉ ယိုဝ်းၵူၼ်းမၢၼ်ႈတၢႆၵႃႈၼၼ်ႉၵႃႈၼႆႉ ပိူၼ်ႈမႃးၼႄ ယိုတ်းလႆႈၶိူင်ႈလၢၵ်ႈၼၢၵ်ႈၵႃႈၼၼ်ႉၵႃႈၼႆႉ ပိူၼ်ႈမႃးၼႄ ယၢင်းၵၼ်ယိုဝ်းၵၼ်ၶိုၼ်း ၶၢင်ၵၼ်ယိုဝ်းၵၼ်ၶိုၼ်း လွႆၵၼ်ယိုဝ်းၵၼ်ၶိုၼ်း ဝၢင်းၵၼ်ယိုဝ်းၵၼ်ၶိုၼ်း မီးတႆးတေႃႇတႆးၵၼ်ယိုဝ်းၵၼ်ၶိုၼ်းၼႆႉ ၵူႈဝၼ်း တႆးၶိူဝ်းယႂ်ႇဝႃႈ တႆးၶိူဝ်းလူင်ဝႃႈ တႆးယႂ်ႇဝႃႈ ႁဝ်းႁဵတ်းလွင်ႈသင်ၵူႈဝၼ်း ႁဝ်းႁဵတ်းလႆႈလီလွင်ႈသင် ႁဝ်းလႆႈလီလႆႈသင် မီးတႄႉၵူၼ်းႁုၼ်ႈမႂ်ႇႁဝ်း ၼေႃႇတႅၼ်းၶိူဝ်းႁဝ်း ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်း ပူႇၵႄႇပူႇၵၢင်ႉ ၽႂ်ၵေႃႈဢမ်ႇၶႂ်ႈပဵၼ် ပေႃးႁူႉတၼ်းသူ ႁူႉတၼ်း ပေႃႇလသီႇတပ်ႉသိုၵ်း ႁူႉတၼ်းပၵ်းပိူင်တပ်ႉသိုၵ်း တပ်ႉသိုၵ်းၵႃႉၶၢႆမႆႉဢွၵ်ႇၼွၵ်ႈမိူင်းဝႃႈ တပ်ႉသိုၵ်းႁဵတ်းယႃႈသဵပ်ႇတိတ်ႉဝႃႈ ႁဵတ်း သူႁဵတ်းၽိတ်းတေႃႇၵူၼ်းဝၢၼ်ႈၵူၼ်းမိူင်း ႁူႉထိုင်သူၵေႃႈ ဢဝ်ၵႂႃႇတၢႆပႅတ်ႈ ဢဝ်ၵႂႃႇလူလၢႆပႅတ်ႈ ပူႇၵၢင်ႉပူႇႁဵင်ၺႃးတၢႆပႅတ်ႈ ၸႂ်ႈၸိူင်ႉၼႆ။ ၽႂ်တေၶႂ်ႈႁဵတ်းပူႇၵၢင်ႉပူႇႁဵင် ပေႃးဢဝ်ၸၢဝ်းၶိူဝ်းမႃးႁဵတ်းပူႇၵၢင်ႉပူႇႁဵင် ၵူၼ်းဝၢၼ်ႈၵူၼ်းမိူင်းၵေႃႈ တုၵ်ႉၶယၢပ်ႇၽိုတ်ႇၶၢၼ်ၸႂ် ဢဝ်ၶဵၼ်မႃးႁဵတ်းၵူၼ်းလူင်ဢႃႈ ႁူႉယူႇၼႃႇ ပိူၼ်ႈၶႂ်ႈႁဵတ်းသင်ၵေႃႈႁဵတ်းၼႆႉ ဢၼ်ၼႆႉသူလူဝ်ႇလႆႈပွင်ႇၸႂ် ပေႃးသူဢဝ်ၵူၼ်းမိူင်း ပေႃႈမႄႈပီႈၼွင်ႉၵူၼ်းမိူင်းပဵၼ်ယႂ်ႇၼႃႇ ၶႂ်ႈၽၢၵ်ႇထိုင်သွင်တပ်ႉသိုၵ်းၶႃႈၼႃႇ ၶႂ်ႈၽၢၵ်ႇထိုင်ၶႃႈၼေႃႈ ယွၼ်းတူၵ်းသူၶႃႈၼေႃႈ ယွၼ်းတူၵ်းယွၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈၸၢႆးၽူႈၵဵဝ်ႇၵေႃႈ ၽၢၵ်ႇဝႆႉၵႃႈၼႆႉၶႃႈၼေႃႈ။ မၢႆၽူၼ်းၶႃႈ ၶႃႈၵၢၼ်ပိူၼ်ႈသူ ၶႃႈတေလၢတ်ႈၼႄထႅင်ႈ 0657498321 ၵမ်းၶႃႈတေတၢင်ႇလူင်းၼႃႈၽဵတ်ႉၶႃႈၼႃႈ။ ၶႂ်ႈထၢမ်လွင်ႈဝတ်းလွင်ႈဝႂ် ၶႂ်ႈထၢမ်လွင်ႈၽၢတ်ႉသပွတ်ႉ ၶႂ်ႈဢုပ်ႇလွင်ႈဝၢၼ်ႈၵၢၼ်မိူင်း ၸိူင်ႉၼၼ် ထူဝ်းမႃးၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေယွၼ်းလိုဝ်ႈဝႆႉၵႃႈၼႆႉၶႃႈၼေႃႈ။ ယဝ်ႉၵေႃႈ ယွၼ်းပၼ်ႁႅင်းပၼ်တင်းၶွင်ယူႇထုပ်ႉၶႃႈ ၸၢႆးပွႆးၵဵဝ်ႇၶႃႈၼေႃႈ သျၢၼ်းသတဵတ်ႉၶျႅၼ်ႇၼႄႇ ၼႃႈၶႃႈၼေႃႈ။ ၵၢၼ်ၶၢဝ်ႇမိူင်းတႆး ၼႃႈၶႃႈၼေႃႈ၊ ၵၢၼ်ၶၢဝ်ႇမိူင်းတႆး ၶွင်ၵၢၼ်ၶၢဝ်ႇမိူင်းတႆးၶႃႈၼေႃႈ။ တႅမ်ႈတၢင်းလိၵ်ႈထႆးဝႃႈ ၸၢႆးပွႆးၵဵဝ်ႇၼႆႉ ၶိုၼ်ႈမႃးၵေႃႈ ၶွင်ယူႇထုပ်ႉၶႃႈၼေႃႈ။ ယွၼ်းတိတ်းတၢမ်းၵၼ်ၶႃႈၼေႃႈ။ ၽဵတ်ႉၶႃႈသွင်ၽဵတ်ႉ ၵူၼ်းႁၵ်ႉတႆးၵေႃႉတဵမ်ယဝ်ႉ 5000 ၵေႃႉၶႃႈၼေႃႈ။ ၽဵတ်ႉၶႃႈ ၶုၼ်ပွႆး သတႃးသၼ်းသၢႆး ႁပ်ႉလႆႈၼမ်။ တိတ်းတၢမ်းတၢင်းယူႇထုပ်ႉ တိတ်းတၢမ်းတၢင်းၽဵတ်ႉၵေႃႈလႆႈၼႃႈၶႃႈၼေႃႈ။ မွၼ်းမွၼ်းပၢႆပၢႆ ဝၼ်းမိူဝ်ႈၼႆႉ ႁႂ်ႈသူၸဝ်ႈ တီႈမႃးပၼ်ႁႅင်းၶႃႈ တီႈမႃးတူၺ်းၶႃႈ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ႁႂ်ႈၵဵဝ်ႇလွတ်ႈပူၼ်ႉ ယေႃးၵႃႇၽေးဢၼ်တရၢႆး ၶူဝ်ႇဝိတ်ႉ 19 ႁင်းၽႂ်ႁင်းမၼ်း သေၵမ်းၶႃႈ။ မႂ်ႇသုင်မွၼ်းမွၼ်းပၢႆပၢႆၶႃႈ တီႈမႃးပၼ်ႁႅင်းမႃးၼႆႉၶႃႈၼေႃႈ။ ယိၼ်းၸူမ်းၶႃႈ။